မႃးယူႇ ၵႄႈသိုၵ်းမိူၵ်ႈသိုၵ်းလိူင်ႈလူင်ႁေ ၸုမ်းဢၼ်မိူၵ်ႈဢၼ်လိူင်ႈႁေ သမ်ႉၸုမ်းဢၼ်မိူၵ်ႈဢၼ်လိူင်ႈႁေၼႆႉ ၸုမ်းဢၼ်လီၵေႃႈ ၵေႃႇသၢင်ႈလွင်ႈတၢင်းလီ ၸုမ်းဢၼ်လီၼႆႉၵေႃႈ သမ်ႉပေႃးဢမ်ႇႁၼ်လီၼိူဝ်ပိူၼ်ႈၼႆႉလႄႈ ဢဝ်ၵူၼ်းမိူင်းတၢႆတိၵ်းတိၵ်းၼႆႉ မိူဝ်ႈလဵဝ်ၶိုၼ်းဢဝ်တၢႆထႅင်ႈႁႃႈၵေႃႉၶႃႈၼႆႉ။ ၶႃႈတိုၵ်ႉမၢႆဝႆႉ ၸရၢင်းမၼ်းၶမ်ႈဝႃး ၶႃႈပႆႇတေလႆႈဢဝ်တၢင်ႇလီ ပေႃးထႅင်ႈၵမ်းလဵဝ်မႃး ၶႃႈၸင်ႇဢဝ်တၢင်ႇလီ မိူဝ်ႈၼႆႉတႄႉ ၶႃႈပႆႇလႆႈတၢင်ႇလီ။ ၶႃႈမႃးၼႆႉ ၵွပ်ႈပိူဝ်ႈၶႃႈမႃးလႄႇ ၽႅဝ်ပွတ်းတၢင်း မီးပွတ်းတၢင်းလႄႈ ဢၼ်ၶႃႈမၢႆဝႆႉသမ်ႉ မီးတီႈၼွၼ်း မီးႁႃႈၵေႃႉၶႃႈ ဢၼ်ဢဝ်တၢႆထႅင်ႈ ၸွင်ႇႁႃႈဢဝ်တၢႆၵူၺ်းၶႃႈၼႆႉ ဢဝ်တၢႆၵူၼ်းၼမ်လၼ်ႈ ၵူၼ်းမၢၼ်ႈလီ မၢၼ်ႈလီၼႆႉ မၼ်းပဵၼ်မၢၼ်ႈလီတၢင်းတူင်ႇလၢဝ်းၶႃႈ မၼ်းဢမ်ႇၸႂ်ႈမၢၼ်ႈလီတၢင်းပၢင်လူင်ၼႃႇ။ ဢဝ်တၢႆထႅင်ႈႁႃႈၵေႃႉၶႃႈၼႆႉ ၶူဝ်းၶဵဝ်ဢဝ်တၢႆ ၶႃႈတေၶိုၼ်းလၢတ်ႈၼႄ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်လႄႇဢဝ်တၢႆပိူၼ်ႈတိၵ်းတိၵ်း ၶႃႈဝႃႈတႄႉ ၵူၼ်းဢၼ်ႁူႉပွင်ႇႁေလႄႈဝႃႈ လူဝ်ႇၽွမ်ႉၵၼ်ၼႆတႄႉ မၼ်းတေၵူႈၵေႃႉၶႃႈ။ ၵူၺ်းၼႃႇ မိူဝ်ႈလဵဝ်ၼႆႉ ဢၼ်ႁဝ်းၶႃႈလူဝ်ႇၼႆႉသမ်ႉ မၼ်းလူဝ်ႇၵူၼ်းဢွၼ်ႁူဝ်ၼၼ်ႉၶႃႈၼႆႉ။ မိူဝ်ႈလဵဝ်ၼႆႉ မၼ်းမီးၵူၼ်းဢွၼ်ႁူဝ်ၶႃႈ ၽွမ်ႉပေႃးႁတ်းဢွၼ်ႁူဝ် ပေႃးဢွၼ်ႁူဝ်မႃး ပေႃးႁႃငွၵ်ႈႁူဝ်ဢိတ်း ပေႃးၼႆ ၶဝ်ပေႃးၵွင်ႈၼဵတ်းပႅတ်ႈတီႈလဵဝ် ၶဝ်ပေႃးဢဝ်တၢႆပႅတ်ႈတီႈလဵဝ်။ မိူဝ်ႈလဵဝ်ၼႆႉ ဢၼ်ၶဝ်ဢဝ်တၢႆၼႆႉ မၼ်းပဵၼ်ၵူၼ်းၶႅၼ်ႇ ၵူၼ်းဢွၼ်ႁူဝ် ၵူၼ်းထူဝ်းႁူဝ်လႄႈ ၵူၼ်းမေႃ ဢွၼ်ၶိုင်ပွင် ၸိူင်ႉၼၼ် ၵမ်ႈၼမ်ၶႃႈၼႃႇၼႄႇ။ ၵမ်းဢဝ်တၢႆ မိူၼ်ၼင်ႇတၢင်းၼွင်ၶဵဝ်ၵေႃႈ မၼ်းပဵၼ်ၵူၼ်းဢၼ်သၢၼ်ၶတ်း ယႃႈမဝ်းၵမ် ဝႃႇသၼႃႇဢမ်ႇပႃး ၽၢႆႇယႃႈမဝ်းၵမ် သၢၼ်ၶတ်းယႃႈမဝ်းၵမ် ႁေႃႈႁႅင်းႁႅင်း ယႃႈမဝ်းၵမ် မၼ်းသမ်ႉပေႃးပဵၼ်တၢင်းၵႃႉတၢင်းၶၢႆလူင်ၶဝ်ၶႃႈလႃႇ။ ႁူႉတၵႃႈ မၼ်းပဵၼ်ယၢၼ်ႇသူႇၶဝ်ၶႃႈ။ မိူၼ်ၸိူင်ႉ RCSS မႃးမိူင်းတႆးပွတ်းႁွင်ႇၼႆႉၵေႃႈ ၼင်ႇၼၼ်ၼႃႇ။ RCSS မႃးမိူင်းတႆးပွတ်းႁွင်ႇၼႆႉ သင်ၸိူဝ်ႉဝႃႈ မႃးသၢၼ်ၶတ်းလွင်ႈယႃႈမဝ်းၵမ်ၼႆႉၼႆၵေႃႈ တေဢမ်ႇပေႃး ၽိတ်းၼႂ်းပၵ်းပိူင်ၶဝ်ဢလၢင်းၵေႃႈ ၵွပ်ႈပိူဝ်ႈ RCSS ၵေႃႈ မႃးသၢၼ်ၶတ်းယႃႈမဝ်းၵမ်ဝႆႉလႄႈ ဢဝ်မိူၼ်ၼင်ႇဝႃႈ မႃးတွႆႇမေႃႈၶဝ်ႈၶဝ်လႃႇ ၶဝ်သမ်ႉပိုင်ႈဢိင်ယႃႈမဝ်းၵမ်ၶဝ်လူး။ မိူဝ်ႈလဵဝ် ယႃႈမဝ်းၵမ်ၶဝ်သမ်ႉ ၸၢင်ႈၽႅၼ်ႉၼွၵ်ႈမိူင်း ၵွပ်ႈပိူဝ်ႈသုၵ်ႉသၵ်ႉ ပိူၼ်ႈပေႃးပၼ်ၶၢမ်ႈၼွၵ်ႈမိူင်းႁေလႄႈ ပၼ်ၶၢမ်ႈလႅၼ်လိၼ်ႁေ သမ်ႉၶိုၼ်းၽႅၼ်ႉၼႂ်းမိူင်းဝႆႉၼႆ ၼင်ႇၶႅၼ်းၼႃႇၶႃႈ။ မိူဝ်ႈလဵဝ်ၼႆႉ ၶႂ်ႈဝႃႈလီဝႃႈ ဢမ်ႇၸႂ်ႈပႃးၸိူင်ႉၽူႈယိင်းၵႂႃႇၶႃႈ။ ၵူၼ်းၼႂ်းမိူင်းတႆးၼႆႉၵေႃႈ ဢၼ်မိုတ်ႈယႃႈမႃး ဢမ်ႇသူင်ႇယႃႈမႃး ပေႃးဢမ်ႇပေႃးၶႂ်ႈမီးၽႂ်ၶႃႈ။ ဢမ်ႇၶႂ်ႈလၢတ်ႈၶႃႈ မၢင်ဝၼ်းၼႆႉ တင်းဝၼ်းတင်းဝၼ်းၶႃႈ ဢဝ်လွင်ႈၶိူဝ်းမၢၵ်ႇမဵၼ်ႉၼႆႉ သမ်ႉပေႃးဢဝ်ပဵၼ်ယဵၼ်ႇၵျေးမူႉၵႂႃႇ ပေႃးဢဝ်ပဵၼ်ၽိင်ႈထုင်းၵႂႃႇၶႃႈ။ ပေႃးဝႃႈ ယူတ်းႁိူၼ်းဝႃႈ ၸႂ်ယႂ်ႇၵၼ် မႃးၸွႆႈၵၼ်မုင်းႁိူၼ်းဝႃႈ ၸိူဝ်းၼႆႉ တႃႇယေးၼႃႇယေး လွင်ႈသႃႇမူႉၼႃႇမူႉ ဢၼ်ၸွႆႈထႅမ်ၵၼ်ၸိူဝ်းၼႆႉ ပေႃးဢမ်ႇလဵင်ႉပႃးၸိူင်ႉၼၼ် ပေႃးၼႆ ပေႃးဢမ်ႇၶႂ်ႈၵႂႃႇၶႃႈ။ မိူဝ်ႈလဵဝ်ၼႆႉ ဢဝ်ပဵၼ်ၽိင်ႈထုင်းၵႂႃႇၶႃႈဢေႃႈ။ ၵွပ်ႈပိူဝ်ႈၶူဝ်းၶဵဝ်ၶဝ်ၼႆႉ မႃးၽႅၼ်ႉၼႆလႄႈ ပဵၼ်ၸိူင်ႉၼႆၵႂႃႇ။ ပေႃးပိူၼ်ႈမႃးယႃႉၸိူင်ႉၼႆၵေႃႈ သမ်ႉပဵၼ်ဢၼ်ယၢၼ်ႇသူႇၶဝ်ၵႂႃႇၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇဢွၼ်ႁူဝ်ၶႃႈၼႃႇ၊ ႁဝ်းလူဝ်ႇၵူၼ်းဢွၼ်ႁူဝ်ၶႃႈၼႃႇ။ ၽႂ်ဢမ်ႇလီႁတ်းဢွၼ်ႁူဝ် ဢၼ်ဝႃႈၼၼ်ႉ ၶဝ်ၵေႃႈ တမ်းမုင်ႈမွင်း ႁၼ်ဢီႈလႃႈ မုင်ႈမွင်းတႄႉ မုင်ႈမွင်း ၶႃႈဢမ်ႇထၢင်ႇတေလႆႈႁၼ်ဢီႈလႃႈ ၵေႃႉဢၼ်တေႁတ်းမႃးဢွၼ်ႁူဝ်ၼႃႇ။ ပေႃးဢွၼ်ႁူဝ်တႄႉၵေႃႈ သမ်ႉတေတၢႆတႄႉၼႆ ၵေႃႉဢၼ်ႁတ်းၸုၼ်ႉတၢႆလႄႈႁဵတ်းၼၼ်ႉၵေႃႈ မၼ်းတေဢမ်ႇပေႃးမီးၽႂ်။ ပေႃးမိူၼ်ၸိူင်ႉမိူင်းမၢၼ်ႈတႄႉ မိူဝ်ႈလဵဝ်ၼႆႉ ၶဝ်လႆႈၶၢမ်ႇဢၼ်တၢမ်ႇဢၼ် ၸဝ်ႈဢႃႇၼႃႇၶဝ်သိမ်းမိူင်းၼႆႉ ၶဝ်လႆႈၶၢမ်ႇတၢမ်ႇဢၼ်ၼၼ်ႉၵေႃႈ ပိူဝ်ႈမၼ်းလႆႈၶၢမ်ႇၼႅၼ်ႈဢလႃးလႄႈ ၶဝ်ၵေႃႈၸင်ႇဝႃႈ လုၵ်ႉမႃးသၢၼ်ၶတ်းၶၢမ်ႇတၢႆ ၸုၼ်ႉတၢႆႁေ ႁဵတ်းၼႆႉ တႆးဝႃႈသမ်ႉ တႃႇတေႁတ်းၸုၼ်ႉတၢႆႁေ ဢွၼ်ႁူဝ်ၼၼ်ႉ ၶႃႈဢမ်ႇႁၼ်ဢႃႈ ဢၼ်တေပေႃႇမႃးၼႆႉ ပေႃးပေႃႇမႃးၵေႃႈ ၶဝ်သမ်ႉဢဝ်တၢႆပႅတ်ႈႁေၼႆၵေႃႈ သမ်ႉမူတ်းၸွမ်း မူတ်းၸွမ်းႁေၼႆၵေႃႈ ပဵၼ်ၸိူင်ႉၼႆၵႂႃႇၵူၺ်းၶႃႈ။ သင်ၸိူဝ်ႉဝႃႈ ႁတ်းဢွၼ်ႁူဝ်မႃးတႄႉၼႆၵေႃႈ သမ်ႉ ၶဝ်ဢမ်ႇဢဝ်မူတ်းၼႆၵေႃႈ သမ်ႉပေႃးၶႂ်ႈယၢပ်ႇဝႆႉၶႃႈၼႆႉ ပေႃးသမ်ႉပဵၼ်ဢယေးဢၵျွင်းမႃး ပဵၼ် လိူင်ႈလူင်မႃးတႄႉၼႆ ဢၼ်ၵေႃႉတေဢဝ်ပုၼ်ႈၽွၼ်းႁေလႄႈ ၵေႃႉဢၼ်တေယူႇပလၢင်ႇႁေလႄႈ ဢဝ်ဢယေးႁဝ်းႁေလႄႈ လၢတ်ႈပၼ်ဢၼ်ဝႃႈ သမ်ႉမုင်ႈမွင်းႁၼ်ၼႆဢိတ်းၶႃႈၼၼ်ႉ။ တူၺ်းဢဝ်ၶႃႈလႄႈ မိူဝ်ႈပီႈၼွင်ႉႁႆးၵုၺ်ၶဝ် ၼႄၵၢင်ၸႂ်ၼၼ်ႉ ၵူၼ်းလူင်ၽၢႆႇႁဝ်းၼႆႉ မိူၼ်ၼင်ႇ တွၵ်ႉတႃႇထူၺ်းမွင်ႇၶဝ် ၸၢႆးၸဵမ်းၶဝ် သမ်ႉထႅင်ႈ ၼၢင်းဝႃႇၼုၶဝ်ၸိူဝ်းၼႆႉ ပေႃးပိူၼ်ႈမႃးၺွပ်းၵေႃႈ ပွႆႇႁႂ်ႈၺွပ်း၊ ပေႃးပိူၼ်ႈမႃးဢဝ်ၵေႃႈ ပွႆႇႁႂ်ႈဢဝ်လႄႈ ၵႂႃႇၸွမ်းလီလီ ႁဝ်းၶၢမ်ႇတူၵ်းထွင်ႇလႆႈ ပိူၼ်ႈၸင်ႇႁူႉဝႃႈႁဝ်းလီၼႃႇ။ ပေႃးႁဝ်းမီးဢပျၢၼ်ႇၼႆ ဢမ်ႇလူဝ်ႇပၢႆႈ လူဝ်ႇၶၢမ်ႇတူၵ်းထွင်ႇၼႃႇ။ ပေႃးၸိူင်ႉၼၼ်ၼႃႇ ၵူၼ်းလူင်ႁဝ်းၶႃႈၼႆႉ လႆႈၸႂ်ယႂ်ႇႁႃႉ လႆႈပိုင်ႈဢိင်ႁႃႉ တေလႆႈဢၵူဝ်းႁႃႉၼႆ ထွမ်ႇဢဝ်ၼႆၵေႃႈ ႁူႉၶႃႈၼႃႇ။ ၶႃႈတႄႉၶႃႈ ဢမ်ႇၸႂ်ႈဝႃႈၼႄၶဝ်ၶႃႈ။ မၼ်းပိုင်ႈဢိင်လႆႈႁႃႉ ဢမ်ႇပိုင်ႈဢိင်လႆႈႁႃႉၼႆ ႁႂ်ႈဝူၼ်ႉႁၢင်ႈၽၢင်မၼ်းၸိူင်ႉၼၼ်ၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ၼင်ႇၼၼ်ၶႃႈ။ မိူၼ်ၼင်ႇ လုင်းသႅင်ႁၢၼ် သီႇပေႃႉၵုင်းသႃႇၼႆႉ ၶူဝ်းၶဵဝ်ၶဝ်ဢဝ်တၢႆ။ ၵမ်းၼႆႉသမ်ႉ ဢၼ်ပဵၼ်ၼၢင်းမူၼ်းမွၼ်းပဝ်ႇ ၽူႈတႅၼ်းသၽႃးၽၢႆႇႁူဝ်သိူဝ်ၶႃႈ သမ်ႉဝႃႈႁိုဝ်လႃႇၼႆ ႁဵင်းယဝ်ႉၵႃႈၼႆႉၵူၺ်းလႄႈ ဢၼ်ပဵၼ်ၵႂႃႇၼႆႉ ႁဵင်းယဝ်ႉၼႆႉၵူၺ်းၼႆ ၼႆ မၼ်းဝႃႈၼၼ်ၼၼ်ႉ တိုၵ်ႉမီးၼႂ်းႁူၶႃႈ။ ဢေႃႈ ပေႃးထၢင်ႇဝႃႈ ႁဵင်းယဝ်ႉၼၼ်ႉၵူၺ်းတႄႉ ဢမ်ႇလူဝ်ႇၶဝ်မႃးလၢတ်ႈၵေႃႈလႆႈၶႃႈ၊ မၼ်းပေႃးယဝ်ႉၶႃႈ ၶိင်းသႅင်ႁၢၼ်ၵေႃႈတၢႆဢႃႈ မၼ်းၵေႃႈဢမ်ႇမီးထႅင်ႈၶႃႈယဝ်ႉဢႃႈ။ ဢၼ်သေၵေႃႈ ၶဝ်သေၶႃႈၼႃႇ၊ လုၵ်ႈမေးမၼ်းၵေႃႈ ႁၢၼ်ႉၸႂ်လႄႈ ၸင်ႇဝႃႈႁပ်ႉငိုၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၸိူင်ႉၼၼ်တႄႉ ပေႃးမိူၼ်တီႈဢမ်ႇၸွႆႈထႅမ်လႆႈ ပေႃးၼႆတႄႉ လွတ်ႈလၢတ်ႈဢဝ်ၶႃႈ ၸိူင်ႉၼၼ်တႄႉ။ ႁဵင်းယဝ်ႉၵႃႈၼႆႉၵူၺ်းၼႆ ႁူင်းယဝ်ႉၵႃႈၼၼ်ႉၵူၺ်း ၶႂ်ႈဢဝ်ဢႃႈ။ မၼ်းတူဝ်ထႅင်ႈဢဝ် လုင်းသႅင်ႁၢၼ် မီးထႅင်ႈဢဝ်ၶႃႈ လူင်ၵေႃႉ။ ပေႃးဝႃႈပဵၼ်ထႅင်ႈၼႆၵေႃႈ မၼ်းတေပဵၼ်ထႅင်ႈတႃႇၵေႃႉၶႃႈ လုင်းသႅင်ႁၢၼ်ၼႃႇ မၼ်းပဵၼ်ထႅင်ႈဢဝ်။ မၼ်းၸၢင်ႈပုၵ်းလုၵ်ႈမႆႉၶိုၼ်း ယိုဝ်းတၢႆထႅင်ႈၶႃႈလူး။ ယဝ်ႉၼၼ်ႉၵူၺ်း ၸိူင်ႉၼၼ်ၼႃႇ ၼၢင်းမွၼ်းမွၼ်းပဝ်ႇဝၢင်းတႄႉ မႅၼ်ႈဢဝ်ဝႃႈ မၢၼ်ႇဢဝ်ဝႃႈ ႁဵင်းယဝ်ႉၼၼ်ႉၵူၺ်းဢဝ်ၼႆ ယဝ်ႉၼၼ်ႉၵူၺ်း ၸၢတ်ႈပၢၼ်လုင်းသႅင်ႁၢၼ်ၼႃႇ ဢၼ်တၢင်ႇၵေႃႉထႅင်ႈၶႃႈ။ မိူဝ်ႈလဵဝ်ၼႆႉ ႁၼ်ဢဝ်ၶႃႈၼႃႇ ဝၢႆးလုင်းသႅင်ႁၢၼ်ယဝ်ႉ သမ်ႉၸၢႆးဢွင်ႇလႃႉဝႃႈ သမ်ႉလုင်းပႃႉၸိင်ႇဝႃႈၼႆၶႃႈ။ မိူဝ်ႈလဵဝ်ၼႆႉ သမ်ႉၶိုၼ်းမီးထႅင်ႈၶႃႈၼႆႉ ပီႈၼွင်ႉၼမ်ႉလၼ်ႈႁႃႈၵေႃႉၼႆႉ ႁဵင်းယဝ်ႉၼႆၵူၺ်းဢဝ်ၼႆ ပီႈၼွင်ႉၼမ်ႉလၼ်ႈၵေႃႈ ပေႃးပဵၼ်ထႅင်ႈၵေႃႈ ပဵၼ်ထႅင်ႈတၢင်ႇၵေႃႉၵူၺ်းဢႃႈ။ ပေႃးမိူၼ်ၸိူင်ႉၼၢင်းမွၼ်းမွၼ်းပဝ်ႇဝႃႈ ဢၼ်တႆးတေလႆႈပိုင်ႈဢိင်ၼႆႉၵေႃႈ ပိူဝ်ႈမုင်ႈတူၺ်းၶိုၼ်းပႃႈလင်ၼႆႉ မၼ်းႁၼ်သင်ၶႃႈယဝ်ႉဢႃႈ၊ မၼ်းမီးၵွင်ႈငဝ်းၸဝ်ႈၵဝ်ႇလႄႈ တူဝ်ၸဝ်ႈၵဝ်ႇၵူၺ်းၶႃႈယဝ်ႉဢႃႈ။ ၵမ်ႇၸမႃႇတႆးႁဝ်းၼႆႉ ဢၼ်တေသိုပ်ႇၵႂႃႇထႅင်ႈမိူဝ်းၼႃႈၼႆႉ တၢင်းမုင်ႈမွင်းႁဝ်းတေမီးၽႂ် တီႈၸႂ်ယႂ်ႇႁဝ်းတေမီးၽႂ် တီႈဝႃႈၸႂ်ယႂ်ႇသိုၵ်းႁဝ်းၼႆၵေႃႈ သိုၵ်းႁဝ်းတေႃႇသိုၵ်းႁဝ်းၵေႃႈ သမ်ႉပေႃးမၢင်ၵၼ်ဢဝ်ၸိူင်ႉၼႆ ဢဝ်ၵၼ်တၢႆဢဝ်ၸိူင်ႉၼႆတႄႉ တီႈၸႂ်ယႂ်ႇၽႂ်ၼႆၼႆႉ ၶႃႈတႄႉ ဢမ်ႇမုင်ႈမွင်းႁၼ်သင်သေဢိတ်းၶႃႈဝႃႈ တီႈၸႂ်ယႂ်ႇၼႆႉ ၸႂ်လဵၵ်ႉၶေႃးၶူမ်ၸွမ်းတႆးႁဝ်းတႄႉတႄႉၶႃႈဝႃႈ လူဝ်ႇၸႂ်လဵၵ်ႉဝႃႈၸႂ်လဵၵ်ႉၶႃႈ သမ်ႉလိူဝ်သေၼၼ်ႉ ၶႃႈသမ်ႉႁၼ်ထႅင်ႈပုင်ႇၼႆႉၼႃႇ တူၺ်းလေႃႇၶႃႈၼႆႉ ဢၼ်ၼႆႉပုင်ႇၼႆႉ သမ်ႉပဵၼ်ပုင်ႇၶူဝ်းၶဵဝ်လႄႈတင်းမၢၼ်ႈၶႃႈၼႃႇၼႆႉ ၶူဝ်းၶဵဝ်လႄႈတင်းမၢၼ်ႈၼႆႉလွႆ ၵမ်းၼႆႉ ၸၼ်ႉၼႆႉၼႆႉ မၼ်းပဵၼ်တႃႇသုၵ်ႉယုင်ႈ ႁူဝ်ၸႂ်ပီႈၼွင်ႉၵူၼ်းမိူင်းလၢႆလၢႆၶႃႈၼႆႉ ဢၼ်ၸဝ်ႈႁၢၼ်ၸၢႆးသုရၢတ်ႈၼႆႉ ၶူဝ်းလၢႆးမႃးၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ဢမ်ႇၸႂ်ႈႁၵ်ႉၵူၼ်းမိူင်း ဢမ်ႇၸႂ်ႈႁၵ်ႉၵူၼ်းမိူင်းလႄႈမႃးၽဵဝ်ႈယႃႈ ဢမ်ႇၸႂ်ႈ တိုၼ်းၶဝ်တမ်းၸႂ်ၶႂ်ႈမႃးၽဵဝ်ႈယႃႈ ၵွပ်ႈပိူဝ်ႈၶဝ်ႁူႉဝႃႈ မၼ်းပဵၼ်တီႈၸႂ်ယႂ်ႇပိုင်ႈဢိင်လူင်ၶူဝ်းၶဵဝ်ၼႆႉ ၶဝ်ၶႂ်ႈဝႃႈၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၽိတ်းၸႂ်တႄႉတႄႉဝႃႈ ၸဝ်ႈႁၢၼ်ၸၢႆးသုရၢတ်ႈ မၼ်းလၢတ်ႈတီႈလုၵ်ႈၼွင်ႉတပႄး ၼႂ်းပၢင်ၵုမ်ႁႃႉၼႆႉ ပေႃးၶူဝ်းၶဵဝ်ႁိူင်းၵေႃႈ တၢင်းႁႃလီ မိူင်းႁဝ်းၵေႃႈ တေလႅၵ်ႈလၢႆႈမိူၼ်ၼႆၵေႃႈ ၶႃႈၼၼ်ႉၼႃႇ ၵူႈႁူၺ်ႈၵူႈလွႆ တေမီးသူၼ်မွၵ်ႇၵၼ်ၸိူင်ႉၼႆၶႃႈၼႆႉ။ သူၼ်မွၵ်ႇၸိူင်ႉၼႆ ပီႈၼွင်ႉၶဝ်ၵေႃႈ တေယၢမ်ႈႁူႉယၢမ်ႈႁၼ်ဢေႃႈၶႃႈ ၵႂႃႇၼေႃႈ။ ပေႃးၶူဝ်းၶဵဝ်ႁိူင်းၵေႃႈ တေပဵၼ်ၼႆၶႃႈဝႃႈ။ ဢၼ်ၼႆႉ တႆးတေႃႇတႆးႁဝ်းတိုၵ်းၵၼ်ဢေႃႈၼႆႉ မိူၼ်ၼင်ႇငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ငဝ်ႈငုၼ်းတီႇမူဝ်ႇၶရေႇတိၵ်ႉၶိူဝ်းတႆးႁူဝ်သိူဝ် တီႇမူဝ်ႇၶရေႇတိၵ်ႉပႃႇတီႇၸၢဝ်းၶိူဝ်းတႆးသိူဝ်ၽိူၵ်ႇ မုၵ်ႉၸုမ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ၸုမ်းတူင်ႇဝူင်းတႆး ၸိူဝ်းၼႆႉ ပႃႇတီႇၸိူဝ်းၼႆႉ ၼမ်ယႃႉၶႃႈၼႆႉ မီးပဵၼ်လၢႆပႃႇတီႇၶႃႈၼႆႉ တႆးႁဝ်းၼႆႉ။ ဢေႃႈ ၶႃႈထၢင်ႇဝႃႈတႄႉ မၼ်းတေဝႃႈႁိုဝ်ၼႆ ၸိူဝ်းဢၼ်ယဵၼ်ယဵၼ်ၼႆႉယူႇၸိူဝ်းၼႆႉၵေႃႈ မၼ်းမုၵ်ႉၸုမ်းၸိူဝ်းၼႆႉၵေႃႈ ယဵၼ်ယဵၼ်ယူႇၼႆၵေႃႈ ၵွပ်ႈဝႃႈယဵၼ်ၸိူင်ႉၼႆ ဢွၼ်ႁူဝ်ထူဝ်းႁူဝ်တီးၵေႃႈ ဢမ်ႇၸႂ်ႈ ဢမ်ႇလႆႈၶဝ် ၶဝ်လူး ၶဝ်သမ်ႉတေဢဝ်တၢႆၵၼ်ၼႃႇ။ ၶဝ်သမ်ႉတေဢဝ်တၢႆ ၶဝ်တေႁတ်းလုၵ်ႉမႃးဢွၼ်ႁူဝ် မိူၼ်မဵဝ်းလဵဝ်ၼႂ်းမိူင်းမၢၼ်ႈၵေႃႈ ၼင်ႇၼၼ်ၶႃႈၼႃႇ။ ဢၼ်ဢဝ်ၵၼ်တၢႆၸိူဝ်းၼႆႉၵေႃႈ ပိူဝ်ႈၵူၼ်းဢွၼ်ႁူဝ်လၢႆလၢႆၶႃႈၼႃႇ။ ၵေႃႈဢၼ်ၶဝ်တၢႆၼႆႉ မၢင်ၵေႃႉၵေႃႈပဵၼ်ၵူၼ်းဢွၼ်ႁူဝ်ၽၢႆႇၵျၢင်ႉၶႆႇယေး၊ မၢင်ၵေႃႉၵေႃႈပဵၼ်ၵူၼ်း ဢၼ်ၶဝ်ဢဝ်တူၵ်းၶွၵ်ႈသေၼႆႉ မႃးသမ်ႉပဵၼ်ၵူၼ်းဢွၼ်ႁူဝ်ၽၢႆႇၼၢင်းဢွင်ႇသၢၼ်းသုၵျီႇ ႁဵတ်းၼႆၶႃႈလႃႇၼႆႉ။ ပေႃးမၼ်းမႅၼ်ႈၵၼ် သွင်ၸုမ်းမႅၼ်ႈၵၼ်ၼႆ မၼ်းပဵၼ်ၼႆၶႃႈဢေႃႈ။ ဢၼ်ၵူၼ်းယူႇဝူင်ႈၵၢင်ၼႆႉ မၼ်းပဵၼ်မဵဝ်းတုၵ်ႉၶၶႃႈဢေႃႈ။ တႆးၵေႃႈ တွင်းၼင်ႇၼၼ်ၼႃႇ၊ သိုၵ်းတႆးသွင်ၸုမ်းမႅၼ်ႈၵၼ်ၼႆၵေႃႈ ၵူၼ်းယူႇဝူင်ႈၵၢင်ၼႆႉ မၼ်းတိုၼ်းတုၵ်ႉၶၶႃႈဢေႃႈ။ မိူင်းတႆးပွတ်းႁွင်ႇၼႆႉ ၶဵၼ်းၼႃႇၶႃႈၼၼ်ႉ သမ်ႉပၢႆပႃးထႅင်ႈပီႈၼွင်ႉလွႆ ၼႆၵေႃႈ သမ်ႉမႅၼ်ႈၵၼ်ၼႆၼႆႉ ၵူၼ်းမိူင်းတႆးၼႆႉ ၶဵၼ်းတုၵ်ႉၶၶႃႈဢေႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ဢၼ်လွႆဢဝ်တၢႆတႆးၸိူဝ်းၼႆႉၵေႃႈ ၼမ်မႃး ၼမ်မႃး ဢမ်ႇႁၼ်တႆးဢဝ်မႃးၵႄႈလိတ်ႈလွင်ႈပိူင်ပဵၼ်တႄႉ မၼ်းမီးသင်ၼႆမဵဝ်း။ ဢၼ်ပေႃးပဵၼ်တႆးတေႃႇတႆးဢဝ်တၢႆတႄႉ ဢလူဝ်း ၸီႉၼႄ ၸီႉၼႄဝႃႈၼၼ်ၼႃႇ။ မိူၼ်ၼင်ႇၶူဝ်းၶဵဝ် ဢဝ်တၢႆၵူၼ်းမိူင်းတိၵ်းတိၵ်းၼႆၵေႃႈ ပေႃးႁဵတ်းၸိူင်ႉၼႆ သိုပ်ႇၵႂႃႇတိၵ်းတိၵ်းတႄႉ ဢလူဝ်း ဢမ်ႇငၢႆႈၶႃႈယဝ်ႉၼႆ။ ၶဝ်ႁမ်ႉတေဝႃႈ ၽဵဝ်ႈဝႅတ်ႈၶူဝ်းလၢႆးၼႆၵေႃႈ မဵဝ်းၼႆႉ ယႃႇပေဝႃႈတေၽဵဝ်ႈလႆႈၶူဝ်းလၢႆးဢႃႈ တူၺ်းဢဝ် ဢဵၼ်ႁႅင်းမၢၼ်ႈၶဝ် ယႂ်ႇၼမ်တၢၼ်ႇႁိုဝ် ၶဝ်ၽဵဝ်ႈ ယၶႅင်ႇၶဝ်လႆႈၶႃႈ တေႃႇဝၼ်းမိူဝ်ႈၼႆႉ ဢမ်ႇလႆႈၶႃႈ ၵႃႈလႆႈတေႃႇထိုင် ၶျေႃႉယွမ်းၼွမ်းတေႃႇ ယၶႅင်ႇ ဢုပ်ႇယၶႅင်ႇ။ ၶူဝ်းၶဵဝ်ၵေႃႈ ၼင်ႇၼၼ်ၼႃႇ ၶဝ်ယိူင်းဢၢၼ်းဝႃႈ တေၽဵဝ်ႈလႆႈၶူဝ်းလၢႆးၼႆ မၼ်းၽဵဝ်ႈလႆႈၶႃႈ မဵဝ်းၼႆႉ မၼ်းၽဵဝ်ႈမူတ်းလႆႈ။ ပေႃးဝႃႈမၼ်းတၢႆၵႂႃႇမိူဝ်ႈၼႆႉ 10 ၼႆ သမ်ႉၶိုၼ်းယွၼ်းၵူၼ်းမိူင်းလႆႈထႅင်ႈဢေႃႈၶႃႈ၊ ယွၼ်းထႅင်ႈ 20 ၵေႃႈလႆႈၵွၼ်ႇၼႃႇ၊ ယွၼ်းထႅင်ႈ 10 ၵေႃႈလႆႈထႅင်ႈ။ မၼ်းၶိုၼ်ႈမႃးတၢင်ႇတီႈၶႃႈၼႃႇ မၼ်းမူတ်းလႆႈၶႃႈၼႆႉ။ ဢၼ်တေမူတ်းၼႆႉ မၼ်းပဵၼ်ၵူၼ်းမိူင်းၶႃႈ တေမူတ်းဝၢႆးမႃး တေၵိုတ်းသိုၵ်းသူၸဝ်ႈၵူၺ်းၵေႃႈ ၵူၼ်းမိူင်းတေၶႂ်ႈမူတ်းဢႃႈ။ ဢၼ်ပၢႆႈၵႂႃႇမိူင်းထႆးၵေႃႈတေမီး၊ ဢၼ်ပၢႆႈမိူင်းၶႄႇၵေႃႈတေမီး၊ ဢၼ်ပၢႆႈၶဝ်ႈၼႂ်းဝဵင်း ပၢႆႈၵႂႃႇမိူင်းမၢၼ်ႈၸိူဝ်းၼႆႉၵေႃႈတေမီး။ ပေႃးၸိူင်ႉၼၼ်တႄႉ ၵူၼ်းသိုၵ်းၼႆႉ ႁႂ်ႈပေႃးမူတ်းၼႆ မၼ်းမူတ်းလႆႈၼႆ တေႃႇထိုင်ၵူၼ်းသိုၵ်း သူၸဝ်ႈမူတ်းတႄႉ မုင်ႈမွင်းၶႃႈ။ ၵူၼ်းမိူင်းၵူၺ်းၶႃႈ ဢၼ်တေမူတ်း ဢၼ်တေတုၵ်ႉၶၸွမ်းၼႆႉ မၼ်းပဵၼ်ၵူၼ်းမိူင်းလၢႆလၢႆဢႃႈ။ ၶူဝ်းၶဵဝ်ၵေႃႈ မၼ်းလူဝ်ႇဝူၼ်ႉပွင်ႇၶႃႈ။ ၵူၼ်းမိူင်းဢဝ်ၼၼ်ႉၼႃႇ မၼ်းမီးၵွင်ႈမီးၵၢင်ႇ မၼ်းၸၢင်ႈတွပ်ႇထဵင်ၽႂ် မၼ်းၸၢင်ႈသင်ၶတ်းၽႂ်။ ၶူဝ်းလၢႆးမႃးၸႂ်ႉၵေႃႈ ၵႃႈလႂ်လႆႈၵႂႃႇ ၵႃႈလႂ်လႆႈႁဵတ်း၊ ၶူဝ်းၶဵဝ်မႃးၸႂ်ႉ ၵႃႈလႂ်လႆႈၵႂႃႇ ၵႃႈလႂ်လႆႈႁဵတ်း၊ လွႆမႃးၸႂ်ႉၵေႃႈ ၵႃႈလႂ်လႆႈၵႂႃႇ ၵႃႈလႂ်လႆႈႁဵတ်း ၼႆႉ။ ဢၼ်ၼႆႉ ၶူဝ်းၶဵဝ်လူဝ်ႇပွင်ႇၸႂ်၊ ၶူဝ်းၶဵဝ်ၵေႃႈ ပွင်ႇၸႂ်လွင်ႈၼႆႉလႄႈ မႃးဢဝ်ၵူၼ်းၵႂႃႇ 18 18 ႁဵတ်းၼႆတိၵ်းၼႆႉ။ ဢေႃႈ ၶူဝ်းၶဵဝ်ၼႆႉ သူၵေႃႈမီးယူႇ လုၵ်ႈလၢင်းၼၢင်းမေး သူၵေႃႈမီးယူႇ လုၵ်ႈၸၢႆးလုၵ်ႈယိင်း ၸိုင်သူသမ်ႉပေႁဵတ်းလႆႈတၢၼ်ႇၼႆႉ သူဢမ်ႇဝူၼ်ႉတေႃႇၼေႃႈ လုၵ်ႈသူလၢင်းသူ။ ပေႃးပဵၼ်ႁဵတ်းတီႈလုၵ်ႈလၢင်းသူ တေပဵၼ်ႁိုဝ်၊ ပေႃးပဵၼ်ႁဵတ်းတီႈဢူႈမႄႈသူ တေပဵၼ်ႁိုဝ်ၼႆ ၼႂ်းၸႂ်သူဢမ်ႇဝူၼ်ႉဢိတ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ဢေႃႈ ပေႃးဢမ်ႇဝူၼ်ႉထိုင်ဢိတ်းဢၼ်ဝႃႈ ဝူတ်ႈဢၼ်ဝႃႈၼၼ်ႉ မၼ်းၸၢင်ႈမႃးတွပ်ႇတႅၼ်းၶိုၼ်းဢေႃႈၶႃႈၵူၺ်း။ မၼ်းၸႂ်ႈလီဝႃႈ မဵဝ်းၼႆႉ ဢေႃႈ ၽႂ်ပဵၼ်ၸဝ်ႈပဵၼ်ၶုၼ်ၼႃႇ ႁဵတ်းၸိူင်ႉႁိုဝ်ၸိူင်ႉၼၼ် ဢႃႇၼႃႇမီးတီႈႁဵဝ်ႈၼင်ႇ ပေႃးဝႃႈပၢႆၵွင်ႈၸီႉဢဝ်ဝႃႈၼႆတႄႉ ၵူၼ်းႁဝ်းၼႆႉ မၼ်းၵၢၼ်သၢၼ်တူၺ်းလႄႈ လၼ်ႇလဵၼ်မၼ်းတႄႉ ၼႆ လႆႈတႄႉလႆႈၶႃႈ။ ၵေႃႈၵႃႈ မိူဝ်ႈယၢမ်းဢလႄႇသူၸဝ်ႈႁဵတ်းၼၼ်ၼႆၵေႃႈ ဝၼ်းၼိုင်ႈမႃး ဢလႄႇပိူၼ်ႈၼၼ်ႉ တေႁဵတ်းၼၼ်တေႃႇသူၸဝ်ႈၼႆ မၼ်းတေမီးမႃးၶႃႈ။ မဵဝ်းၼႆႉ သူတူၺ်းၶႃႈလႄႈ ပိူင်တႅၵ်ႈမၼ်းတူၺ်းဢဝ် ၼၢင်းဢွင်ႇသၢၼ်းသူႉၵျီႇၼႆႉလႄႈ ၼၢင်းဢွင်ႇသၢၼ်းသူႉၵျီႇၼႆႉ မိူဝ်ႈၽွင်းယၢမ်းၵႂႃႇမူၺ်ႉ မူႇသလိမ်ႇ မိူင်းရၶႅင်ႇၵေႃႈ ပဵၼ်ဢႃႇၼႃႇမၼ်း။ မိူဝ်ႈၽွင်းယၢမ်းၵႂႃႇမူၺ်ႉရၶႅင်ႇၼႆႉ ဢၼ်ဢဝ်ၸၢဝ်းၶိူဝ်းရၶႅင်ႇမူတ်းၼႆႉၵေႃႈ ဢႃႇၼႃႇမၼ်းပၢႆႈ ၵေႃႉႁဵတ်းတူဝ်ၵူဝ်ႇတႅင်ႇ သမ်ႉပဵၼ်ၸုမ်းသိုၵ်း ဢၼ်ဢမိင်ႉမၼ်းၸွႆႈထႅမ်ၵမ်ႉထႅမ်ႁႂ်ႈပၼ်ႁႅင်း သမ်ႉပဵၼ်ၼၢင်းဢွင်ႇသၢၼ်းသူႉၵျီႇ။ ၵမ်းၼႆႉ မၼ်းမိူၼ်ၸိူင်ႉၵႂၢမ်းမၢၼ်ႈဝႃႈ တၢၼ်ႇပျၢၼ်ႇဝူတ်ႉၸူၺ်းၼၼ်ႉၶႃႈၼႃႇ။ တူၺ်းၶႃႈလႄႈ တၢၼ်ႇပျၢၼ်ႇဝူတ်ႉၸူၺ်းၼႆႉ ပဵၼ်မႃးၸိူင်ႉႁိုဝ် ပေႃးပဵၼ်ၵႂၢမ်းတႆးဝႃႈတႄႉ ဝူတ်ႈၶိုၼ်းတွပ်ႇ ၶိုၼ်းၶွပ်ႈ ၶိုၼ်းတူဝ်မၼ်း ဝႃႈၸိူင်ႉၼႆ။ မိူဝ်ႈလဵဝ်ၼႆႉ မၼ်းလႆႈၵႂႃႇၶၢမ်ႇဢဝ်ၸိူင်ႉၼႆ ပဵၼ်ႁိုဝ်ၶႃႈလႃႇၼႆ။ တၢမ်ႇထွင်ႇၼႆႉ သမ်ႉမၼ်းပဵၼ်ႁူၵ်းမူႉ ပေႃးႁူၵ်းမူႉ 17 ပီၶႃႈဝႃႈၼႆ။ ပေႃးဝႃႈဢမူႉထၢင်ႇသႃႇဝႃႈၼႆ ၼႂ်း 17 ပီၼႆႉ မိူဝ်ႈလဵဝ် ဢသၢၵ်ႈမီးမွၵ်ႈၵႃႈၼႆႉၼႆ လူႉတၢႆၼႂ်းထွင်ႇၼႆ။ ပေႃးဢမ်ႇတၢႆၼႂ်းထွင်ႇ ၶိုၼ်းဢွၵ်ႇမႃးၼႆၵေႃႈ မၼ်းႁူႉသင်ၶႃႈယဝ်ႉဢႃႈ၊ မၼ်းတေပဵၼ်သငဵပ်ႈပျၢၼ်ႇဢွၵ်ႇၵေႃႈယဝ်ႉ။ ဢသၢၵ်ႈၵူၼ်းႁဝ်းၶႃႈၼႆႉ မၼ်းယူႇလႆႈထိုင်ပၢၵ်ႇၶႃႈလူး။ သမ်ႉတေၵႂႃႇၸိုင်ႉၺိၼ်းၼႂ်းထွင်ႇ သမ်ႉတေၵႂႃႇၵိၼ်းၼႂ်းထွင်ႇ ယူႇယၢပ်ႇၼႂ်းထွင်ႇ မၼ်းမိူၼ်ၸိူင်ႉယူႇတီႈပၢင်တီႈလႅင်းၶႃႈလူး။ ၵမ်းၼႆႉ သမ်ႉထဝ်ႈၵႂႃႇႁင်းမၼ်းၼႆၼႆႉ ၼႆႉတေဢွၵ်ႇမႃးၼႆႉ မၼ်းသုင်လႆႈၶႃႈ ၵူၼ်းႁဝ်းၶႃႈၼႆႉ။ ဝူတ်ႈဢၼ်ဝႃႈၼႆႉ မၼ်းပဵၼ်ၼႆၶႃႈ။ တူဝ်တဵမ်ႁဵတ်းၵေႃႈ မၼ်းပဵၼ်ဝၸီႇၵမ်ႇၶႃႈလူး။ မိူၼ်ၼင်ႇၶူဝ်းၶဵဝ်ၵေႃႈ ၼင်ႇၼၼ်ၶႃႈ။ ဢဝ်တၢႆၵူၼ်းဢဝ်တိၵ်းတိၵ်းၼႆႉ ပေႃႇလသီႇသူၸဝ်ႈၼႆႉ လူဝ်ႇလႅၵ်ႈလၢႆႈၶႃႈ။ မၢင်မဵဝ်း ၵူၼ်းမိူင်းၶႃႈၼႆႉ ပိၵ်ႉသမ်ႉဝႃႈ မီးလွင်ႈၽိတ်းၵႂႃႇသေတႃႉၼႆၵေႃႈ ႁဝ်းၶႃႈမႄးၵၼ်မၼ်းလႆႈယူႇၶႃႈၵူၺ်း။ ၼိုင်ႈ ဢၶျၢၵ်ႈသွၼ်၊ သွင် ဢၶျၢၵ်ႈပၼ်တၢမ်ႇ၊ သၢမ် ဢၶျၢၵ်ႈလႄႈ တိုၵ်ႉဝႃႈထိုင်မႃး သၢင်ႈသၢမ် လႆႈဢဝ်တၢႆပဵၼ်မဵဝ်းၶႃႈ။ ဢလူဝ်ႇၼႆႉ မၼ်းတၼ်းထိုင်ဢသၢင်ႈသင်ၶႃႈယဝ်ႉၼႆ ပေႃးတၼ်းသွၼ်ၵၼ်သင်ၶႃႈယဝ်ႉၼႆဝႃႈ ဢဝ်တၢႆဢဝ်တိၵ်းတိၵ်းၼႆ။ ဢလူဝ်ႇ ပေႃးဢမ်ႇဝူၼ်ႉႁဵတ်းၶႃႈၼႆ ၵူၼ်းႁႂ်ႈပေႃးပဵၼ်ၵူၼ်းမႃးၼႆ မၼ်းငၢႆႈငၢႆႈၶႃႈၵူၺ်း။ ၵူၺ်းၵႃႈ ဢၼ်ၽိတ်းၼႆႉၵေႃႈ မၼ်းၸိုဝ်ႈလႄႈဝႃႈ ဢူႈမႄႈၸႂ်ႉၵႂႃႇၽိတ်း ၸႂ်ႈၶႃႈ။ သမ်ႉမႃးဢဝ်တၢႆပႃးဢူႈမႄႈ မႃးဢဝ်ယိတ်ႈပႃးဢူႈမႄႈ မႃးၼိၵ်ႈၸၢၵ်ႈပႃးဢူႈမႄႈ ပီႈၼွင်ႉၸိူဝ်ႉၶိူဝ်းလူင် ႁဵတ်းၼႆ။ ဢလူဝ်ႇ သူၸဝ်ႈၼႆႉ ၼၢႆၸူၼ်ၵႂႃႇၶႃႈယဝ်ႉၼႃႇ။ ၸူၼ်ဢၼ်ဝႃႈၼႆႉတႄႉ မၼ်းၸူၼ်ၵူၼ်းၸွမ်းတၢင်းၼႆၵေႃႈ မၼ်းၸူၼ်ၸွမ်းတၢင်း မၼ်းလႆႈၵႂႃႇ မၼ်းဢဝ်ၵႂႃႇၼႃႈၼႆ မၼ်းမႃးယိတ်ႈၵူၼ်းတီႈႁိူၼ်းထႅင်ႈဢလူဝ်ႇ။ ဢလူဝ်ႇ သူၸဝ်ႈၼႆႉ သမ်ႉၼၢႆၸူၼ်ၶႃႈၼႃႇ မၼ်းၵႂႃႇယိတ်ႈၵူၼ်းၼၼ်ႉသေ ၵဝ်ၼႆႉ မႃးယိတ်ႈပႃးဢူႈမႄႈ ၸိူဝ်ႉၶိူဝ်းပီႈၼွင်ႉၼႆ ဢလူဝ်ႇ မၼ်းၼၢႆၸူၼ်ဝႃႈၶႂ်ႈဝႃႈ။ လွင်ႈတၢင်းႁဵတ်းၸိူင်ႉၼႆၼႆႉ ပေႃးသူၸဝ်ႈဢမ်ႇၵိုတ်းဢမ်ႇလိုဝ်ႈ ပေႃးၼႆ မၼ်းသၢင်ႈၽႂ်ၼႆ မႃးသၢင်ႈႁဝ်းၶႃႈ။ တူၺ်းမိူဝ်ႈလဵဝ်ၼႆႉၶႃႈလူး မိူင်းတႆးႁဝ်းၶႃႈၼႆႉ ၽွင်းယၢမ်းႁဝ်းၶႃႈ လူဝ်ႇၽွမ်ႉၵၼ်ၼႆႉ သၢင်ႈဢဵၼ်ႁႅင်းၶႃႈၼႆႉ။ ဢဵၼ်ႁႅင်းမၢၼ်ႈၶဝ်ၼႆႉ ၶဝ်ၼၵ်းၵၼ်ၼႆႉ ႁိုဝ်ၵေႃႈ ၽၢႆႇၼိုင်ႈပေႉၵေႃႈ ၽၢႆႇပေႉၵေႃႈ တေႁႅင်းဝူတ်ႈ ၽၢႆႇသုမ်းၵေႃႈ သုတ်းတီႈမၼ်းသုမ်းမၼ်းၼႃႇ မၼ်းႁႅင်းၼိုင်ႈၶႅၼ်းလူးဝႃႈ။ ၵမ်းၼႆႉ ႁဝ်းသမ်ႉသၢင်ႈဢဵၼ်ႁႅင်းႁဝ်း ပုၼ်ႈၼႆႉ ၶွင်မၼ်းတေၶုၵ်းၶၢမ်ႇလႆႈလီလီၶႃႈၼႆႉ။ ႁူဝ်ၵမ်းၼႆႉ မၢၼ်ႈၼႆႉ ဢဵၼ်ႁႅင်းဢူၼ်ႈမႃးၵေႃႈ ၸႂ်ႈယဝ်ႉၼႆႉ မီးတၢင်းမုင်ႈမွင်းသင်ၵေႃႈယဝ်ႉၼႆႉ ႁဝ်းၵေႃႈ တေႁႅင်းဢူၼ်ႈဢွၵ်ႇၵေႃႈ ဢဵၼ်ၵဝ်ၶႃႈလူးၼႆႉ ဢလူဝ်ႇလူဝ်ႇၼႆႉ မိူၼ်မိူဝ်ႈလဵဝ်ၼႆႉ ၶူဝ်းၶဵဝ်ပေႉၶူဝ်းလၢႆးႁဝ်းၼႆႉၵွၼ်ႇၶႃႈလႄႈ။ ၶူဝ်းလၢႆးသုမ်းၼႆႉ မၼ်းႁႅင်းဢူၼ်ႈၸွင်ႇသုမ်းၼႃႇ။ ၵမ်းၼႆႉ ၶူဝ်းၶဵဝ်ပႄႉၼႆႉၵေႃႈ ၼင်ႇၼၼ်ၼႃႇဝႃႈ။ မၼ်းမိူၼ်ၼင်ႇၵႆႇတေႃႇၵၼ်ၶႃႈၼႆႉ။ တူဝ်ပႄႉလႄႈတင်းတူဝ်ပႄႉၼႆႉ မၼ်းဢူၼ်ႈမိူၼ်ၵၼ်ၶႃႈဝႃႈ။ တေႃႈလဵဝ် ၵိုတ်းၸႂ်ၵိၼ်ၵိူဝ်ၵၼ်ၵႂႃႇယဝ်ႉ တူဝ်ပႄႉၵေႃႈ။ ၵမ်းၼႆႉ တႃႇတေၶိုၼ်းၶုၵ်းၶၢမ်ႇလႆႈယၢၼ်သုၼ်ႇဝႃႈၼၼ်တႄႉ ဢမ်ႇလၢတ်ႈၶိူဝ်းမၼ်းၶႃႈယဝ်ႉ မုင်ႈမွင်းၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တႆးႁဝ်းၼႆႉ မုင်ႈမွင်းႁၼ်ဢိတ်းၼေႃႈ။ မိူဝ်းၼႃႈတေပဵၼ်ႁိုဝ် မိူဝ်းၼႃႈၼၼ်ႉ မၼ်းတေယၢပ်ႇၸိူင်ႉႁိုဝ်ၼႆ မုင်ႈမွင်းႁၼ်ဢိတ်းၼေႃႈ။ မိူၼ်ၼင်ႇမၢၼ်ႈမႃးဢုပ်ႉၼိူဝ်ႁဝ်း မႃးပေႉၵိၼ်ႁဝ်းၸိူဝ်းၼႆႉ သူပဵၼ်ၸုၼ်ႇထွၵ်ႈတႆး သူလဵင်ႉၶဝ်ႈတႆး သူသူင်ႇၶၢဝ်ႇတႆးၼႆ ဢၼ်ဢဝ်တၢႆၵေႃႈမီး ဢၼ်ပေႃႉထုပ်ႉၶီႈပုလၼ်ႇၵေႃႈမီး ဢၼ်ပေႃႉထုပ်ႉပေႃႉႁၵ်းပေႃႉၵႅင်ႉၵေႃႈမီး။ ႁဝ်းလႆႈၶၢမ်ႇမႃးၸိူင်ႉၼႆၼႆႉ သမ်ႉဝႃႈၼမ်ၼႃႇယဝ်ႉ။ ၵမ်းၼႆႉ ႁဝ်းတႆးတေႃႇတႆး သမ်ႉၶိုၼ်းႁဵတ်းၸိူင်ႉမၢၼ်ႈမႃးႁဵတ်းတီႈႁဝ်းမိူဝ်ႈၼၼ်ႉၼႃႇ။ သူသူင်ႇၶၢဝ်ႇပၼ်ၶူဝ်းလၢႆး သူႁဝ်းၸွပ်ႇၽၢၵ်ႇ ပဵၼ်ၼၼ်ပဵၼ်ၼႆၼႆ ဢမ်ႇႁဵတ်းဢမ်ႇလႆႈ ဢၼ်ဝႃႈ သူၸဝ်ႈပေႃးဢမ်ႇဝူၼ်ႉပွင်ႇဢိတ်းဢႃႈ၊ ဢမ်ႇၵႂႃႇဢမ်ႇလႆႈ ဢၼ်ဝႃႈ သူၸဝ်ႈပေႃးဢမ်ႇဝူၼ်ႉပွင်ႇဢိတ်းဢႃႈ။ တႆးႁဝ်းၼႆႉ ဢၼ်ပဵၼ်လုၵ်ႈမေးတႆးၼႆႉ တင်းသဵင်ႈၼႆႉ လႆႈၶၢမ်ႇမႃးၼႆႉ ပၢၼ်သိုပ်ႇပၢၼ်ၶႃႈ။ တေႃႇမိူဝ်ႈလဵဝ် ၶိုၼ်းလႆႈၶၢမ်ႇတၢမ်ႇသူထႅင်ႈၼႆ သူပေႃးဢမ်ႇဢီးလူဢိတ်းၼေႃႈ၊ ၸႂ်သူၼၼ်ႉ ပေႃးဢမ်ႇၸႂ်ႈၸႂ်ၵူၼ်းဢိတ်းဢႃႈ ဝႃႈၸႂ်။ ပေႃးသူၸႂ်ႈၸႂ်ၵူၼ်းၼႆႉ ၶၼၢတ်ႇတႄႉ တေမီးယူႇတၢင်းဢီးလူဢိတ်းတႄႉမႃး။ ဢမ်ႇမီးလၢၵ်ႈၼၢၵ်ႈ ၶိူင်ႈၵွင်ႈၵၢင်ႇသင်ၶႃႈလူး၊ ဢမ်ႇမီးၶိူင်ႈၶူႉၶၢမ်ႇသင်ၶႃႈလူး။ မၢၼ်ႈမႃးၵေႃႈလႆႈဢေႃႈဢေႃႈ၊ တႆးမႃးၵေႃႈလႆႈဢေႃႈဢေႃႈ၊ လွႆမႃးၵေႃႈလႆႈဢေႃႈဢေႃႈ။ မိူၼ်မိူဝ်ႈလဵဝ်ၼႆႉ တၢင်ႇၶိူဝ်းမႃးထႅင်ႈၵေႃႈလႆႈဢေႃႈဢေႃႈၶႃႈၼႆႉ။ မိူၼ်ၼင်ႇတၢင်းမၢၼ်ႈမၢၵ်ႇၼႆႉ ထူပ်းတၢင်းတုၵ်ႉၶယၢပ်ႇၽိုတ်ႇၵႃႈႁိုဝ်။ ၸိူဝ်းဢၼ်ထွမ်ႇၶၢဝ်ႇၼႆႉ တေလႆႈႁူႉၶႃႈၵူၺ်း၊ တေလႆႈယိၼ်းဢေႃႈၶႃႈၵူၺ်း။ ပီႈၼွင်ႉတၢင်းမၢၼ်ႈမၢၵ်ႇၶဝ်ၼႆႉ လီဢိုဝ်ႈလူတႄႉတႄႉၶႃႈၼႆႉ လႆႈယူႇတႂ်ႈ ၵွပ်ႈပိူဝ်ႈပိူၼ်ႈၸိုဝ်ႈၼိူဝ်ႉလိူတ်ႈၸိုဝ်ႈၶိူဝ်းႁဝ်းၶႃႈလူး၊ ပိူၼ်ႈၵေႃႈမီးတၢင်းၸႂ်ဢီးလူႁဝ်းၶႃႈလူး။ ၼႂ်းဢၼ်သူၸဝ်ႈၵႂႃႇႁူမ်ႇငမ်းပၼ် သူၸဝ်ႈၵႂႃႇၵႅတ်ႇၶႄပၼ် မီးၵႃႈလႂ် သူၸဝ်ႈဢမ်ႇၵႅတ်ႇၶႄပၼ်လႆႈသင်။ မိူၼ်မိူဝ်ႈဢၼ်မႃးၸွႆႈပီႈၼွင်ႉပၢင်လူင်ၶဝ် မၼ်းလီၶဝ် ငိုၼ်းသႅၼ်မၼ်း 600 ပၢႆ မႃးၸွႆႈၼႃႇ။ ၵမ်းၼႆႉ ၶၢဝ်ႇမၼ်း ၶႃႈၶိုၼ်းယိၼ်းၼႃႇဝႃႈ ၶႃႈၶိုၼ်းလႆႈၶၢဝ်ႇမၼ်း လီလီငၢမ်းငၢမ်းဢေႃႈဝႃႈ။ မၼ်းၸိုဝ်ႈၸႂ်ႈလႄႈဝႃႈ ၸေႇတၼႃႇသူၸဝ်ႈ ႁႂ်ႈလႆႈမႃးၸွႆႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈ ဢၼ်ၸုတ်ႇၼၼ်ႉ မၼ်းသမ်ႉပဵၼ်သူၸဝ်ႈ သူသမ်ႉၸုတ်ႇၺႃးဝၢၼ်ႈလွႆ။ ၵမ်းၼႆႉ လွႆၵေႃႈ ၸဵပ်းၸႂ်ၸႂ်လမ်ႁႄလႄႈ ဢၼ်ၶႂ်ႈၽဝ်ဝၢၼ်ႈႁႆး သူၸဝ်ႈၵူဝ်လွႆ ဢဝ်ဢဵၼ်ႁႅင်းႁႂ်ႈမႃး တွပ်ႇတႅၼ်းသူတီႈဝၢၼ်ႈႁႆးလႄႈ လွႆတႄႉ သင်ၸိူဝ်ႉဝႃႈ ၶိုၼ်းတႅၼ်းသူၼႆၵေႃႈ ဢၼ်တႅၼ်းဢႃႈ တီႈငဝ်ႈၼၼ်ႉၵမ်းလဵဝ်။ မၼ်းမိူၼ်ၼင်ႇတႆးဝႃႈ မၢင်ဢၼ် ထွင်ႈထီႈထွင်ႈထႅင်ႈ ၸွမ်းတူၼ်ႈၸွမ်းၶိူဝ်း ၸွမ်းယုမ်ႈၸွမ်းၶိူဝ်း လွႆတႄႉ ဢၼ်တွပ်ႇတႅၼ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသူၸဝ်ႈႁူႉႁၼ်ထိုင်ၸိူင်ႉၼၼ်ဢေႃႈလႄႈ ဢၵျၢမ်ႇၺၢၼ်ႇလွႆၸိူင်ႉႁိုဝ် လွႆဢၢၼ်းၸိူင်ႉႁိုဝ် သူႁူႉထိုင်လွင်ႈၸိူင်ႉၼၼ်သေလႄႈ ၼႅတ်ႈဢဝ်ငိုၼ်းႁူဝ်ပၢၵ်ႇမၼ်း မႃးၸွႆႈထႅမ်ၵႃႈတီႈမၢၼ်ႈလီၼၼ်ႉ တႃႇၼႆႉၶႃႈ ပေႃးပဵၼ်ပိူၼ်ႈတႄႉ သူၸဝ်ႈၵူဝ်ၼႅၼ်ႈၼႃႇဝႃႈ။ ၼႆႉ ပေႃးၵဝ်ၶႃႈလၢတ်ႈ သူၸဝ်ႈသမ်ႉတေမီးသရေႇၵႅင်ႈ တီႈဝႃႈဢမ်ႇလၢတ်ႈတႄႉၼႆၵေႃႈ သမ်ႉပိူင်ပဵၼ်တႄႉ မၼ်းမီးမႃးၸိူင်ႉၼႆ သူၸဝ်ႈပႆႇႁူႉတူဝ်တေႃႇထိုင်ဝၼ်းမိူဝ်ႈၼႆႉ။ လွင်ႈသူၵူဝ်လွႆၼႆႉ ၵမ်းၼႆႉ ဢဝ်ငိုၼ်းၼၼ်ႉ 600 ပၢႆ မႃးၸွႆႈလွႆၼႆႉ သၢၵ်ႈသေႇမၼ်းႁၼ်ဢဝ်ၶႃႈၼႃႇၼႆႉ။ ပေႃးပဵၼ်ဝၢၼ်ႈတႆးတီႈတႄႉ သူၵႂႃႇၸွႆႈၵႃႈလႂ် မိူင်းဝီးၼႆႉ 60 ပၢႆႁူၵ်းလင် သူဢမ်ႇၵႂႃႇၸွႆႈပႅၵ်ႉႁႂ်ႈပႅၵ်ႉ။ တေႃႉသင်ႇပေႃးႁၢမ်းၵႂႃႇၾႆးမႆႈ သူဢမ်ႇၵႂႃႇၸွႆႈပႅၵ်ႉႁႂ်ႈပႅၵ်ႉ။ လွႆၼႆႉ သူၵိုင်ႉၵၢင်ႉမႃးၸွႆႈၼႆႉ မၼ်းပႃးလွႆလႄႈ သူမႃးၸွႆႈၼႆႉ ႁူႉလီၶႃႈၼႃႇၼႆႉ ထၢင်ႇသႃႇၶႃႈၼႃႇၼႆႉ။ ဢၵျွင်းဢဝ်လွႆဢၼ်ဢဝ်ၽဝ်မၼ်းႁႂ်ႈလႄႈ သူၸင်ႇမႃးၸွႆႈ သႅၼ်မၼ်း 600 ပၢႆ။ မိူၼ်ၼင်ႇမိူဝ်ႈ သိုၵ်းတႆးမီးၵႃႈတီႈပၢင်ႁူႉ သိုၵ်းလွႆမီးတေႃႉသင်ႇ မႃးသိုဝ်ႉၶိူင်ႈသုင်းၶိူင်ႈတိုဝ်းဢၼ်ၶဝ် ၵူၼ်းသွင်သၢမ်ၵေႃႉ မႃးၵႃႈတီႈတေႃႉသင်ႇ ၵွပ်ႈပိူဝ်ႈဝႃႈပဵၼ်မႃႇမႄႈၵၼ်ၼႆလႄႈ မႃးႁတ်းမႃး ၽူဝ်မႃးၼႆႉ ၺွပ်းၸေႃႇ သီႇၸေႃႇဝႆႉလႄႈ သူလႆႈဢဝ်ငိုၼ်းၶိုၼ်းမႃးထုတ်ႇၼႆႉ မၼ်းပဵၼ်မဵဝ်းမၼ်းဢေႃႈႁႃႉၼႄႇ။ မိူၼ်ပူၼ်ႉမႃးလႆႈ 2 ပီ ၵႃႈတီႈတၢၵ်ႇၼၢႆးၼႆႉ သိုၵ်းတႆးႁႃႈၵေႃႉ ၶၢင်ၺွပ်းယဵတ်ႈထွင်ႇဝႆႉ တေႃႇဝၼ်းမိူဝ်ႈၼႆႉ ဢမ်ႇပွႆႇပၼ်ၶိုၼ်း။ ၵွပ်ႈပိူဝ်ႈသင်ၼႆ ဢမူႉၵဵပ်းၶွၼ်ႇၼၼ်ႉၼႆႉ ၼႂ်းမိူင်းတႆးႁဝ်းၶႃႈ ၸႅတ်ႈၸႅတ်ႈဝႃႈၼႆ ၵဵပ်းၶွၼ်ႇၼႆႉ သူၵႂႃႇၵဵပ်းၺႃးၼႂ်းၼင်လိၼ်ၶၢင်ၽွင်းငမ်း ပဵၼ်မိူင်းတႆးသေတႃႉၼႆၵေႃႈ မၼ်းပဵၼ်ၼင်လိၼ်ၶၢင်ၽွင်းငမ်းၼႃႇ။ ၶၢင်ၺွပ်းပႅတ်ႈႁႃႈၵေႃႉ ၵႃႈတီႈတၢၵ်ႇၼၢႆးၼႆႉ ၶၢင်ၶိုၼ်းပွႆႇၶိုၼ်းၼႆ ဢမ်ႇယိၼ်းၶၢဝ်ႇၶႃႈလူင်ၼႆႉ သူၵေႃႈဢမ်ႇႁတ်းသႂ်ႇၶၢဝ်ႇသင်။ ၵႃႈတီႈတၢၵ်ႇၼၢႆးၵေႃႈ ဢဝ်ၼႆႉ ၵူၼ်း 12 ၵေႃႉ ၵွင်ႈ 24 လဝ်း မၢၼ်ႈၺွပ်းပႅတ်ႈ။ ၼႆႉပူၼ်ႉမႃး 5 ပီယဝ်ႉ။ ၼႆႉၵေႃႈ သူဢမ်ႇႁတ်းတွပ်ႇတႅၼ်းသင် ပေႃးပဵၼ်ပိူၼ်ႈတႄႉ လူဝ်ႇၵမ်းလႄႈလႄႈ ၺွပ်းၸွၵ်းပႅတ်ႈတၢင်း ၵမ်းၺွပ်းၸွၵ်းပႅတ်ႈတၢင်း သမ်ႉဢမ်ႇမီးသရေႇၵႅင်ႈၵွပ်ႈသူဢဝ်ဢႃႈ။ ဢၼ်သိုၵ်းၶၢင်ၺွပ်းဢဝ်ၼႆႉ ၵွပ်ႈပိူဝ်ႈမၼ်းပဵၼ်သိုၵ်းမိူင်းတႆး ၼင်လိၼ်မိူင်းတႆးႁဝ်းဢၼ်ၼႆႉၵွၼ်ႇၼႆႉ ၵူၺ်းၵႃႈ သိုၵ်းၶၢင်ၺွပ်း ၸႂ်ႈဢႃႈ ၵူၺ်းၵႃႈ ဢၼ်ဝၢၼ်ႈၶၢင် ဢၼ်ယူႇၼႂ်းၼင်လိၼ်သူၸဝ်ႈဢုပ်ႉပိူင်ႇၼၼ်ႉ သူၸဝ်ႈဢမ်ႇႁတ်းႁဵတ်းႁႃႉ ၸိူင်ႉၼႆ။ မိူဝ်ႈလဵဝ်ၼႆႉ ၶၢင်ၵႂႃႇၽႅဝ်တီႈမိူင်းယိူဝ်ႈ ၵႂႃႇၵဵပ်းၸရၢင်း ဝၢၼ်ႈၶၢင်မီးလၢႆဝၢၼ်ႈ ဝၢၼ်ႈတႆးဢၼ်ၶၢင်ယူႇၸွမ်းၼၼ်ႉၵေႃႈ ၶဝ်ၵႂႃႇၵဵပ်းဢႃႈ။ ဝၢႆးလိုၼ်းမႃးၼႆႉ ပုတ်းတင်းဝႃႈ လင်ႁိူၼ်းၶၢင်တမ်းတုၵ်းသုၵ်းၼႆႉတႄႉ တမ်းဢဝ်ၵႄႈတႆးၵေႃႈ တိုၼ်းသူၸဝ်ႈတေဢမ်ႇၵဵပ်းလႆႈဢႃႈ။ တႃႇၼႆႉ သူသမ်ႉၵႅတ်ႇၵင်ႈလႆႈ သူသမ်ႉၶႂ်ႈမႃးၶႅၼ်းဢဝ် ပွတ်းတွၼ်ႈဢၼ် မိူင်းတႆးပွတ်းႁွင်ႇ ဢၼ် RCSS ၽႅဝ်ၼၼ်ႉဝႆႉ။ မိူင်းတႆးပွတ်းႁွင်ႇ တီႈဢၼ်ပိူၼ်ႈၽႅဝ်ၼၼ်ႉ သူသမ်ႉၵႅတ်ႇၵင်ႈလႆႈ သမ်ႉမႃးၶႂ်ႈၵႅတ်ႇၵင်ႈ တီႈဢၼ်တႆးႁဝ်း တေႃႇတႆးႁဝ်းၼႆႉဝႆႉၼႆ။ ၵၢင်ၸႂ်ၵူၼ်းမိူင်းမိူဝ်ႈလဵဝ်ၼႆႉ မၼ်းၸင်ႇဝႃႈ ဢမ်ႇပၼ်ႁႅင်းၽၢႆႇၶူဝ်းၶဵဝ်သူ ၸင်ႇဝႃႈ ၸင်းၶူဝ်းၶဵဝ်ၼႆႉ ၸင်းၵွပ်ႈသင်လႃႇၼႆ ၵွပ်ႈပိူဝ်ႈသူ ၵၢၼ်ဢၼ်ၼႆႉဢဝ်ဢႃႈ။ ပေႃးသူတင်းဝႃႈ ဢမ်ႇပေႃးဢၼ်ၼႆႉ ပေႃးၼႆတႄႉ ၵူၼ်းမိူင်းတႃႇတေႁၼ်လီသူၵေႃႈဢမ်ႇမီး။ ပေႃးပဵၼ်တႆးတေႃႇတႆး သမ်ႉဝႃႈပူၼ်ႉၼႃႈတီႈ၊ ပေႃးပဵၼ်ပိူၼ်ႈမႃး သမ်ႉဝႃႈဢမ်ႇပူၼ်ႉၼႃႈတီႈ။ ဢၼ်ပိူၼ်ႈမႃးၺိတ်ႈၵူၼ်းတႆး ဢဝ်တၢႆၵူၼ်းတႆး လူလၢႆတႆးၸိူဝ်းၼႆႉ သူဢမ်ႇၵႂႃႇၵႅတ်ႇၵင်ႈပၼ် ဢမ်ႇၵႂႃႇလၢတ်ႈပၼ်သင်သေဢိတ်းၸိူဝ်းၼႆႉၼႆႉ ၵွပ်ႈပိူဝ်ႈၸိူင်ႉၼႆယဝ်ႉ ဢၼ်တႆးဢိမ်ႇၼႆႉ ၵၢင်ၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈသူၵႅတ်ႇၵင်ႈပၼ်။ သင်ၸိူဝ်ႉဝႃႈ သူၵႅတ်ႇၵင်ႈပၼ်ၵူၼ်းမိူင်းၼႆၵေႃႈ ၵူၼ်းမိူင်းၵေႃႈ ဢမ်ႇထိုင်တီႈလႆႈၸင်းသူထၢင်ႇၼႆ။ ၵွပ်ႈပိူဝ်ႈလွင်ႈၵႅတ်ႇၵင်ႈၼၼ်ႉ မီးသင် ပႆပႃးတင်းတူဝ်သူ မႃးပေႉၵိၼ်တႆးထႅင်ႈၼႆၼႆႉ ဢႃးလူဝ်း ပေႃးလၢတ်ႈၵႂႃႇလၢတ်ႈမႃး ပေႃးၼႆ ယဝ်ႉတီႈတႆးၶူဝ်းၶဵဝ် တီႈၸုမ်းလႂ်တၢင်ႇၶၢဝ်ႇ ၸုမ်းလႂ်လၢတ်ႈၶိူဝ်းၶၢဝ်ႇၼႆၵေႃႈ ၶိူဝ်းၶူဝ်းၶဵဝ်တိၵ်းတိၵ်းၼႆ လွင်ႈၸႃႉၼႆႉၼႆႉ ဢႃးလူဝ်း မၼ်းပေႃးလီၸၢၼ်ႈလီဢိမ်ႇဢိူဝ်ႈၼႃႇဝႃႈ။ မိူဝ်ႈလဵဝ်ၼႆႉ တူၺ်းလူး ဝႃႉၶဝ် ယွၼ်းမႃးၵူၼ်း ႁႂ်ႈၵဵပ်းၵူၼ်းပၼ် ၵွပ်ႈဝႃႈ ဢၼ်ဢဝ်မၢၵ်ႇၵွင်ႈမႃးယိုဝ်းၶူဝ်းလၢႆးၼႆႉ မိူဝ်ႈလဵဝ်ၼႆႉ ၵၢၼ်ယႃႈမႃႉၶဝ် သမ်ႉဢမ်ႇပဵၼ်ၵၢၼ် ဢမ်ႇလႆႈဢဝ်ဢွၵ်ႇၼွၵ်ႈမိူင်း လႅၼ်လိၼ်ပိူၼ်ႈဢမ်ႇပိၵ်ႉ ၵွပ်ႈပိူဝ်ႈယေႃးၵႃႇၼႆႉၼႃႇ ပိူၼ်ႈဢမ်ႇၸႅတ်ႈၵျၢမ်းၼႃႇ။ ဢလႃး မိူဝ်ႈလဵဝ် ဢမ်ႇၸၢင်ႈၵႂႃႇလႂ် ၽႅၼ်ႉတေႃႇတႆးၵူၺ်းၼႃႇ ၽႅၼ်ႉတေႃႇမိူင်းတႆး သမ်ႉဢမ်ႇပေႃးၶႂ်ႈၽႅၼ်ႉလႆႈဢႃႈ ၸင်ႇဝႃႈ ၵမ်းၼႆႉ လွၵ်းလၢႆးငိုၼ်းၶဝ်ႈၶဝ် သမ်ႉဢမ်ႇပေႃးမီးဢဝ် ၵမ်းၼႆႉ လွၵ်းလၢႆးငိုၼ်းၶဝ်ႈ ဢမ်ႇပေႃးမီး ဢၼ်မၢၵ်ႇၵွင်ႈၸိုၼ်းယၢဝ်းမႆႈ မႃးယိုဝ်းၶူဝ်းလၢႆးတီႈၼႆႈ သမ်ႉ မၼ်းၸိုဝ်ႈလဵဝ်ၵႃႈ ပေႃးၶဝ်လူး မိူဝ်ႈလဵဝ် ထုင်ႉၼီႈသိုၵ်းဝႃႉ ပီႈၼွင်ႉသိုၵ်းဝႃႉၶဝ် သမ်ႉ ငိုၼ်းပီႇလႄႇၼႆႉၵေႃႈ ယွၼ်းၵူၼ်းမႃးၵမ်းၼႆႉ ႁႄႉယွၼ်းၵူၼ်းပၼ်တႃႇၵူၼ်း 1000 ၶဝ်ဝႃႈၼႆ။ ၼႂ်းၵူၼ်း 1000 ၼၼ်ႉ ၼိုင်ႈၼႆႉ ဢမ်ႇတဵမ်လႆႈၼႆၵေႃႈ တီႈဢေႇသုတ်း မၼ်းယႃႇႁႂ်ႈယွမ်း 700 ၼႆ။ တီႈလႄႈ ဢဝ်ၵူၼ်းၵႂႃႇသၢႆႈပၼ်ၶႃႈၼႆႉ မိူဝ်ႈလဵဝ်ၼႆႉ ၶဝ်ဢထမ်ႇမၵဵပ်းၵူၼ်းၼႆႉ ပႃးတဵမ်လုၵ်ႈဢွၼ်ႇလုၵ်ႈဢီႈၼႆႉၶႃႈၼႃႇ ႁၼ်ဢဝ်ၶႃႈၼႃႇ။ ဢၼ်ၼႆႉ သိုၵ်းဢွၼ်ႇၶဝ် ဢၼ်ၶဝ်ၵဵပ်းၼႆႉ မၼ်းပဵၼ်လုၵ်ႈဢွၼ်ႇၸိူဝ်းၼႆႉ သိုၵ်းလုၵ်ႈဢွၼ်ႇလုၵ်ႈဢီႈၸိူဝ်းၼႆႉ တီႈၵဵပ်းၵႂႃႇၼႆႉ ၵမ်းၼႆႉ ဢၼ်တီႈပဵၼ် ၵေႃႈပဵၼ်သိုၵ်းဝႃႉၼႆႉ ၶဝ်ၵေႃႈဢီးလူတၢင်ႇတီႈ ပေႃးႁၼ်ၸိူင်ႉၼႆ ၶဝ်ၶေႃးၶူမ်ယဝ်ႉ။ ၶႃႈႁၼ်ဢၼ်ပဵၼ်ပုင်ႇႁၢင်ႈလုၵ်ႈဢွၼ်ႇၼႆႉ ၵဵပ်းႁဵတ်းသိုၵ်းၼၼ်ႉ ဢလူဝ်း ၶႃႈတႄႉၶေႃးၶူမ်ယဝ်ႉ ၶႃႈပေႃးတိပ်ႇၸႂ်တၼ်ၸႂ်ယဝ်ႉ ၶႃႈၶေႃးၶူမ်ၸွမ်းယဝ်ႉ ပီႈၼွင်ႉတႆးဢေႃႈ ဢၼ်တေလႆႈၵႂႃႇႁဵတ်းသိုၵ်းဝႃႉ ဝႆႉၸႂ်ဝႃႈ 1000 ၶဝ်သမ်ႉပၼ် 700 ၼႆၵေႃႈ ပေႃးသၢင်ႈၼႆၼေႃႈ ၶႃႈယဝ်ႉဝႃႈ။ တႃႇတေမႃးႁၼ်ၶိုၼ်းမိူင်းတႆးၵေႃႈဢမ်ႇမီး တႃႇတေႁၼ်ၶိုၼ်းဢူႈမႄႈၼႆၵေႃႈဢမ်ႇမီး ၶႃႈယဝ်ႉဝႃႈ။ ပေႃးၵႂႃႇယူႇၼႂ်းဝႃႉဝႃႈၼႆ ဝႃႉၼႆႉ မၼ်းပဵၼ်ဝႃႉမိူင်းတႆးၵေႃႈၶႃႈ မၼ်းပဵၼ်ၼင်လိၼ်ၽဝ်ႇၼင်လိၼ်မၼ်း ၶဝ်ၵေႃႈ တႃႇတေပၼ်သိုၵ်းၶဝ်မႃး ၵဵဝ်ႇၼႂ်းမိူင်းတႆးဢမ်ႇမီး တႃႇတေပၼ်မႃးႁၼ်ဢူႈမႄႈဢမ်ႇမီးၶႃႈလူး။ ဢၶႂၢင်ႉႁဵတ်းတႃႇမႃးႁၼ်ဢူႈမႄႈၼွင်ႉတႄႉ ဢမ်ႇလၢတ်ႈၶိုၼ်းမၼ်းၶႃႈယဝ်ႉ။ သိုၵ်းဝႃႉၼွင်ႉၵေႃႈ သမ်ႉမၼ်းပဵၼ်ပေႃႇလသီႇ မိူၼ်ၼင်ႇၶူဝ်းၶဵဝ်ၶႃႈ။ ပေႃးဝႃႈၵႂႃႇႁဵတ်းသိုၵ်းၶႃႈယဝ်ႉၼႆ မၼ်းပဵၼ်တေႃႇၸူဝ်ႈဢသၢၵ်ႈၶႃႈ တေႃႇတၢႆၶႃႈ။ မၼ်းလႆႈၶိုၼ်းမႃးၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ဢလူဝ်း ၶႃႈလႆႈၶေႃးၶူမ်တၢင်ႇတႄႉတႄႉ။ ၵူၺ်းၵႃႈဝႃႈ ၵမ်းၼႆႉသမ်ႉ ၶူဝ်းၶဵဝ်ၼႆႉသမ်ႉ ၶဝ်ၵိူဝ်းပိုင်ႈဢိင်ဝႃႉ ၵိူဝ်းဢႃးၵူဝ်းဝႃႉ ဝႃႉယွၼ်းမႃး ယႃႇႁႂ်ႈယွမ်း 700 တႃႇတေယွမ်းၼႆႉ မီးၶႃႈ တႃႇတေလၢၵ်ႈသွင်ႇတူႈႁႂ်ႈပၼ်ဝႃႉ ၶဝ်ၵိူဝ်းပိုင်ႈဢိင်ဝႃႉၶႃႈလူး ၵိူဝ်းႁႃငၢႆႈ လႆႈငၢႆႈၼၼ်ႉၶႃႈလူး လၢၵ်ႈသွင်ႇ ပေႃးၶႃႈထၢင်ႇတႄႉ တေယွၼ်းလိူဝ်ပႃးၵႂႃႇၵူၺ်းၵွၼ်ႇၼႃႇဝႃႈ။ ဢၼ်ၼႆႉတႄႉ ယွၼ်းလိူဝ်ပၼ်တႃႇလၢၵ်ႈသွင်ႇၼႆ သမ်ႉတေဝႃႈၼႆၵူၺ်းၵွၼ်ႇၶႃႈ ဢမ်ႇႁူႉ။ ၵူၺ်းၵႃႈ ၵမ်ႇၸမႃႇ လုၵ်ႈမေး ၵူၼ်းမိူင်းတႆးၵေႃႉဢၼ်တေၵႂႃႇလႆႈ ထူပ်းတၢင်းယၢပ်ႇၽိုတ်ႇလႄႈ တေၵႂႃႇလႆႈထမ်းၵၢၼ်ၼႂ်းဝႃႉ ပဵၼ်လုၵ်ႈၽႂ်ၵေႃႈ ၶဝ်ဝူၼ်ႉတႄႉ တိုၼ်းဝႃႈၸဵပ်းၸႂ်ၸွမ်း ၽိတ်းၸႂ်ၸွမ်း ဢူဝ်ႈ ၵူၺ်းၵႃႈ တႆးႁဝ်းၼႆႉသမ်ႉ မူသင်ၶႃႈ လႆႈၸဵပ်းၸႂ်ၽိတ်းၸႂ်တၢၼ်ႇႁိုဝ်ၼႆၵေႃႈ တႃႇတေၶႂ်ႈလုၵ်ႉၽိုၼ်ႉၼၼ်ႉဝႃႈ တိုၼ်းမီးၽႂ်ၶႃႈ တင်းတိုၵ်ႉပၼ်မႃးလုၵ်ႈၶဝ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ႁၼ်ဢဝ်ၶႃႈၼႆႉ ၶႃႈပေႃႉၼႄၼႆႉ ဢၼ်ပဵၼ်လုၵ်ႈဢွၼ်ႇၼႆႉ ပၼ်ၵႂႃႇႁဵတ်းၸိူင်ႉၼႆ ပေႃးပဵၼ်ဢၼႄႇၶႃႈတႄႉ တိုၼ်းပၼ်ၵႂႃႇၶႃႈ။ ဢလူဝ်း ၼင်လိၼ်မိူင်းၵူၼ်းၼႆႉ မၼ်းမီးတီႈၼၼ်ႈၼႃႇ ၵေႃႈဢမ်ႇၸႂ်ႈၶႃႈ။ ဢမ်ႇလႆႈယူႇၵေႃႈ ပၢႆႈၶႃႈ။ သင်ပဵၼ်သင် ပႃးလုၵ်ႈၶဝ်ပၢႆႈၶႃႈ။ ပၢႆႈၵႂႃႇၵႃႈလႂ်ၵေႃႈ လႆႈၶႃႈလူး။ တႆးၵေႃႈၶႃႈ တီႈမိူင်းၵုင်းၼႆႉ မီးၵေႃႉၶႃႈၼႆႉ ၺႃးလုၵ်ႈမၼ်းမႃး လုၵ်ႈမၼ်းတင်း ဢယွႆႇတင်းလႆႈယူႇၵွၼ်ႇၶႃႈၼႆႉ ဢမ်ႇၶႂ်ႈပၼ်လုင်းဝႃႈ ၶၢမ်ႇပၢႆႈၼႆႉ။ ဢေႃႈ မိူၼ်ၼႆတူၺ်းၶႃႈလႄႈၼႃႇ ဢၼ်ႁၼ်ဢဝ်ၼႂ်းပုင်ႇၼႆႉ ပဵၼ်လုၵ်ႈဢွၼ်ႇၶႃႈၼႃႇၼႆႉ ၼႃႈၵူၼ်းလူင် ဢမ်ႇၸႂ်ႈဢိတ်းၶႃႈၼႆႉ ဢသၢၵ်ႈ 11 12 ၶႃႈၼႆႉ။ ပၼ်ၵႂႃႇႁဵတ်းသိုၵ်းၼႆႉ ႁႅင်းၵေႃႈပႆႇငၢမ်ႇၶႃႈၼႆႉ တၢၼ်ႇၼႆႉၼႆႉ ဢဝ်လူဝ်ႇလီဢၢမ်းတႄႉ ဢူႈမႄႈၼႆႉၶႃႈၼႃႇ။ ပိူၼ်ႈဝႃႈ ဢူႈမႄႈႁၵ်ႉလုၵ်ႈၼႆႉ ႁၵ်ႉၵူႈၵေႃႉၼႆဝႃႈ။ ၶႃႈဝႃႈတႄႉ မၼ်းမီးၵူႈၵေႃႉၶႃႈ။ ၵေႃႉဢၼ်ႁၵ်ႉလုၵ်ႈၵေႃႈ မီးတင်းၼမ်ၶႃႈ၊ ၵေႃႉဢၼ်ဢဝ်လုၵ်ႈၵႂႃႇၶၢႆၵိၼ်ၵေႃႈမီးၶႃႈ။ ၶႃႈယၢမ်ႈႁၼ်မႃးဢေႃႈ။ မိူၼ်ၸိူင်ႉၼၼ်ၼႆႉ ႁၵ်ႉလုၵ်ႈၼၼ်ႉၼႆႉ မၼ်းတိုၼ်းၸိုဝ်ႈမဵဝ်းမၼ်းဢိတ်းၶႃႈ၊ မၼ်းၸိုဝ်ႈမဵဝ်းႁၵ်ႉလုၵ်ႈဢိတ်းၼႃႇ။ လုၵ်ႈၶႃႈၼႆႉတႄႉ ပေႃးပဵၼ်ဢၼႄႇၶႃႈတႄႉ လုၵ်ႈၶႃႈၼႆႉ ဢယွႆႇတၢၼ်ႇၼႆႉတႄႉ တိုၼ်းပၼ်ၵႂႃႇလႆႈၶႃႈၼႃႇ။ ၶၢမ်ႇဢဝ်ပၢႆႈၶႃႈဢေႃႈ။ တိုၼ်းဝႃႈ ၶႃႈၶူႈၶၢမ်ႇတေႃႇထိုင်တၢႆၶႃႈၼႃႇ ပေႃးတၢၼ်ႇၼႆႉတႄႉ ၼိူဝ်ႉလိူတ်ႈၶႃႈ။ မိူဝ်ႈလဵဝ်ၼႆႉ တီႈဝႃႈပၼ်ၵႂႃႇႁဵတ်းသိုၵ်းၼႆၵေႃႈ သမ်ႉပုၼ်ႈၽွၼ်းမၼ်း ဢၼ်ၶဝ်ၵႂႃႇလႆႈၵႂႃႇႁဵတ်းသိုၵ်းၼႃႇ ထမ်းၶၢမ်ႇၵၢၼ်မိူင်းၶဝ်ဝႃႈၼႆၵွၼ်ႇၶႃႈလႄႈ။ ဢၼ်ၶဝ်ႁဵတ်းမိူဝ်ႈလဵဝ်ၼႆႉ သမ်ႉဢမ်ႇၸႂ်ႈၵၢၼ်မိူင်းၶႃႈၼႄႈ။ ပေႃးဝႃႈဢၼ်ႁဵတ်းၵၢၼ်မိူင်း တီႈပိူၼ်ႈၼႆႉတႄႉ လူဝ်ႇႁူႉၸၵ်းယၢၼ်ႇသူႇၶႃႈ။ ယၢၼ်ႇသူႇႁဝ်းၼၼ်ႉ ပဵၼ်မၢၼ်ႈၼႆ လူဝ်ႇႁူႉၸၵ်းၶႃႈ။ ၼႆႉဢမ်ႇႁူႉၸၵ်းၶႃႈလူးၼႃႇ ပၢၵ်ႇၵွင်ႈၼႃႇ ဝၢႆႇၸူးၵၼ်ၼႃႇ ယၢၼ်ႇ ၽၢႆႇတၢင်းယၢၼ်ႇသူႇ သမ်ႉဝၢႆႇၵႂႃႇၸူးၶႃႈၼႆႉ သပ်းသၢင်ႇဝၢႆႇၵႂႃႇၸူး ၽိတ်းပိူၼ်ႈၼႆ သမ်ႉပေႃးဢဝ်လိူင်ႈဢဝ်တၢင်း သမ်ႉပေႃးၺွပ်းၵႂႃႇပၼ် သမ်ႉပေႃးလႆႈတူၵ်းထွင်ႇ ၶၢမ်ႇယၢပ်ႇၵိၼ်းၸႂ် တေႃႇဝၼ်းမိူဝ်ႈၼႆႉၼႆႉ ၵွပ်ႈပိူဝ်ႈဝၢႆႇၵွင်ႈၵႂႃႇၸူးယၢၼ်ႇသူႇၶႃႈၼႃႇၼႆႉ ဝၢႆႇပၢၵ်ႇၵွင်ႈၵႂႃႇၸူးယၢၼ်ႇသူႇၶႃႈၼႃႇ။ ပေႃးဝၢႆႇပၢၵ်ႇၵွင်ႈၸူးတႆး သမ်ႉဝႃႈဢမ်ႇပဵၼ်သင် ၼႆၶႃႈလူး။ ဢၵျူဝ်းမၼ်းတေမီးသင်ၶႃႈလႃႇ။ ပေႃးဝႃႈတၢႆၼႆ တေလႆႈဝႃႈတၢႆတၢင်မၢၼ်ႈမိူင်းၶဝ်ၶႃႈၼႆႉ။ မိူၼ်လုၵ်ႈဢွၼ်ႇဢၼ်ဝႆႉသိုၵ်းၶဝ်ၼႆႉ ပေႃးဝႃႈတၢႆၼႆ တၢႆတႄႉတၢႆၼႃႈသိုၵ်းဢိူဝ်ႈ ၵူၺ်းၵႃႈတေလႆႈဝႃႈတၢႆတၢင်မၢၼ်ႈမိူင်းၶႃႈၼႆႉ မၼ်းလႆႈဝႃႈဢိတ်းၶႃႈၸႂ်ႈၼႆႉ။ ဢၼ်ႁဵတ်းၵၢၼ်ၼၼ်ႉ မၼ်းၸိုဝ်ႈႁဵတ်းၵၢၼ်တၢင်မၢၼ်ႈမိူင်းၶႃႈလူးၼႃႇ။ ႁဵတ်းၵၢၼ်တၢင်မၢၼ်ႈမိူင်းတႄႉ ႁဝ်းတင်းဝႃႈၵိုင်ႇလီယူႇဢိတ်း ဢၼ်လုၵ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ပၼ်မႃးၼႆႉ ၵႂႃႇတၢႆတၢင်မၢၼ်ႈမိူင်း တေလႆႈဝႃႈၼႆႉ ႁဵတ်းသိုၵ်းၼႆႉ ႁဵတ်းသိုၵ်း တႃႇၵႅတ်ႇၶႄမၢၼ်ႈမိူင်းၼႆႉ တေလႆႈဝႃႈၶႃႈၼႆႉ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်လႄႈ သမ်ႉပၼ်လုၵ်ႈမႃးၼႆႉ ၶႃႈဝႃႈတႄႉ ၼမ်ႉၸႂ်ႁၵ်ႉလုၵ်ႈဢွၼ်ႇၼွင်ႉတႄႉ မၼ်းမီးဢိတ်းၶႃႈဝႃႈ။ သင်ၸိူဝ်ႉဝႃႈမီးၼႆၵေႃႈ တွပ်ႇမႃးၶႃႈလႃႈ ၶႃႈတေၵႄႈလိတ်ႈပၼ် လွင်ႈႁၵ်ႉလုၵ်ႈဢွၼ်ႇဝႃႈၼၼ်ႉ ပေႃးထၢၼ်ႈမီးၵေႃႈ ဢမ်ႇပၼ်ပဵၼ်ၸိူင်ႉၼႆၶႃႈၵူၺ်း။ ဢေႃႈ မိူၼ်ၸိူင်ႉၼႆၼႆႉ ပႆႇႁူႉၽေးတၢႆၽေးၵိူတ်ႇသင်ၶႃႈယူႇၼႆႉ၊ ပႆႇႁူႉၵူဝ်တၢႆၵူဝ်လိပ်းသင်ၶႃႈယူႇၼႆႉ၊ ပႆႇႁူႉဝႄႈဢပျတ်ႈၵွၼ်ႇၶႃႈယူႇၼႆႉ၊ ဢၼ်ၼႆႉပဵၼ်ဢၼ်လီ ဢၼ်ၼႆႉပဵၼ်ဢပျတ်ႈၼႆႉ ပႆႇႁူႉၵွၼ်ႇၶႃႈယူႇၼႆႉ။ သမ်ႉပႆယူႇတီႈဢူႈမႄႈ ဢၼ်ပၼ်သွၼ်ပိင်ႇၺႃႇ ဢမ်ႇမီးၸၼ်ႉလိၵ်ႈၸၼ်ႉလၢႆးသင် ပိူၼ်ႈႁႂ်ႈၶဵၼ်းထူၼ်ႈဢဝ်ၶႃႈၼႃႇၼႆႉ ဢယွႆႇတႃႇၼႆႉ ပႆလိူဝ်မီးပိင်ႇၺႃႇ ဢေႃႈ ဢေႃႈသင် သမ်ႉပၼ်ၶဝ်ႈမႃးၸိူင်ႉၼႆၼႆႉ ၼိုင်ႈၶဵၼ်း တႃႇတေဢဝ်သုင်းတိုၼ်းၼွင်ႉတႄႉ ဢမ်ႇလၢတ်ႈၶိူဝ်းမၼ်းၼႆႉ ဢိတ်းၶႃႈယဝ်ႉၼႆႉ။ ဢေႃႈ ၼႆႉဢဝ်လေႃးၶႃႈ ၸိူင်ႉၼႆၼႆႉ တႆးႁဝ်းၼႆႉ လီၶေႃးၶူမ်တၢင်တႄႉတႄႉၼေႃႈ။ မိူၼ်ၸိူင်ႉၼႆၼႆႉ ဢဝ်မႃးၼႆႉ ဢေႃႈ မၼ်းမႃးၸမ်ၽီမႃးလႃႈၼႃႇ ၸႅတ်ႈၸႅတ်ႈဢဝ်ၶႃႈလႃႈၼႃႇ၊ ၽီတၢႆ ၸႅတ်ႈၸႅတ်ႈဢဝ်ၶႃႈလႃႈၼႃႇ။ ဢၼ်ပဵၼ်ဢူႈမႄႈ ၼမ်ႉၸႂ်ဢူႈမႄႈၼၼ်ႉ ဢလူဝ်း သင်ၸိူဝ်ႉဝႃႈ ၸိုဝ်ႈမဵဝ်းႁိဝ်ႈတူၺ်း ဝၼ်းၼႆႉတႄႉ ၶႃႈထၢင်ႇတႄႉ ၼၵ်းၶႆႈတူဝ်မၼ်းၶႃႈယဝ်ႉယဝ်ႉၼႃႇ ၼမ်ႉၸႂ် သုမ်ႇၵုမ်ငုမ်းတၼ် ပေႃးတၼ်းၼႆႉၼေႃႈ ၼမ်ႉၸႂ်ၼႆႉ ဢွၵ်းဢေႃ ပေႃးဢမ်ႇပၢင်ႇလႅင်းဢိတ်းၼေႃႈ။ လုၵ်ႈၸဝ်ႈၵဝ်ႇၼႆႉ ၵိူတ်ႇလဵင်ႉမႃးၼႆႉ သမ်ႉပေႃးဢမ်ႇမေႃႁၵ်ႉမေႃဢီးလူဢိတ်းႁႃႉၸဝ်ႈ။ ဢလူဝ်း ၼၼ်ႉၵေႃႈ ၵေႃႉဢၼ်ပဵၼ်ဢူႈမႄႈလုၵ်ႈဢွၼ်ႇၼႆႉ သမ်ႉတေဝႃႈ ပေႃးၼွၼ်းၸွမ်းၵၼ် မၼ်းတေမီးမႃးထႅင်ႈဢိူဝ်ႈ လုၵ်ႈဢွၼ်ႇၼႆႉ မၼ်းယၢပ်ႇလူင် တေဝႃႈၼႆၵူၺ်း။ ဢေႃႈ ၼႆၵေႃႈ ၶႃႈတႄႉ ဢမ်ႇၶႂ်ႈႁၼ်ဢိတ်းၶႃႈ။ ဢမ်ႇၶႂ်ႈႁၼ်ဢိတ်း။ လုၵ်ႈဢွၼ်ႇတႃႇၼႆႉဝႃႈ ပၼ်ၵႂႃႇႁဵတ်းသိုၵ်းၼႆႉ ၶႃႈဢမ်ႇၶႂ်ႈႁၼ်ဢိတ်း။ ၵေႃႉဢၼ်ဢဝ်ႁဵတ်းသိုၵ်းၼၼ်ႉတႄႉ မၼ်းဢဝ်ႁဵတ်းၶႃႈ။ မၼ်းပေႃးပဵၼ်ၸႂ်မူၸႂ်မႃဝႆႉယဝ်ႉလႃႈ။ မၼ်းၸႂ်ၵူၼ်း ပေႃးမီးဢိတ်းယဝ်ႉၶႃႈလႃႈ။ ပေႃးမၼ်းမီးၸႂ်ၵူၼ်းၵေႃႈ မၼ်းၶိုၼ်းယိုဝ်းတႆး။ မၼ်းပဵၼ်ၸႂ်မူၸႂ်မႃဝႆႉယဝ်ႉ။ မၼ်းဢဝ်တိၵ်းတိၵ်းဢႃႈ။ ပေႃးတႄႉဝႃႈ ပဵၼ်ဢဝ်ၼႆႁၼ်ၵွင်ႈၵႆႈတႄႉ မၼ်းတိုၼ်းဢဝ်တိၵ်းတိၵ်းဢႃႈ။ ဢၼ်ႁဝ်းဢူႈမႄႈၼႆႉ ဢလူဝ်း ဢၢႆႈလုၵ်ႈဢွၼ်ႇတၢၼ်ႇၼႆႉၼႆႉ တႄႉလႄႈ ဢီးလူတၢင်ဝႃႈ ဢီးလူတၢင် ၶႂ်ႈဝႃႈၼႆ ဢီးလူတၢင်ဝႃႈ ၽိတ်းၸႂ်တၢင် ၸဵပ်းၸႂ်တၢင်။ ၵႄႈဢူႈမႄႈမၼ်းတႄႉ တေဢမ်ႇပဵၼ်ႁိုဝ်၊ ဢူႈမႄႈမၼ်းတႄႉ တေဝႃႈ ပေႃးၼွၼ်းၸွမ်းမႄႈၵေႃႈ တိုၼ်းတေမီးမႃးထႅင်ႈ ဢဝ်လုၵ်ႈတႄႉ တေဝႃႈၼႆ။ မဵဝ်းၵိူတ်ႇလႆႈဢဝ်ၵူၺ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၶႃႈတႄႉ ႁဵတ်းယဝ်ႉၵၼ်ၼႆ လွင်ႈဢၼ်ႁၼ်ၸိူဝ်းၼႆႉၼႆႉ မွင်းႁႂ်ႈမၼ်းၸဵဝ်းသုတ်းၸဵဝ်းဝၢႆး ၵမ်ႇၸမႃႇတႆးႁဝ်းၼႆႉ ၵူၺ်းၵႃႈ တေသုတ်းတေဝၢႆးမိူဝ်ႈလႂ် ၼွင်ႉတႄႉ ၶႃႈတႄႉ မုင်ႈမွင်းၵေႃႈလႆႈ တႃႇတေဝၼ်းသုတ်းဝၼ်းဝၢႆးတႄႉ မၼ်းတေဢမ်ႇသုတ်းဝၢႆးလႄႈ တႃႇတေလႆႈၶိုၼ်းမိူဝ်းဢၼ်ဝႃႈ ထႅင်ႈႁူဝ်ႁဵင်ပီၵေႃႈ ၶႃႈတႄႉ ဢမ်ႇထၢင်ႇတေႁၼ်ဢဝ်။ မိူၼ်ၼင်ႇ RCSS ႁဵတ်းၵၢၼ်တႃႇပိုၼ်းမိူင်းၼႆ ၸႂ်ႈ မၼ်းႁဵတ်းၵၢၼ်တႃႇပိုၼ်းမိူင်း ပေႃးမီးဢၼ် ပေႃးဢမ်ႇတၢၼ်ႇလၢႆမူႇလၢႆၸုမ်းႁေ ၸွမ်းယႃႉၸွမ်းၵဝ်ႉ လဵၵ်ႉၼႆႉ ဢဵၼ်ႁႅင်းမၼ်းၵေႃႈ တေတၼ်းလႆႈသၢင်ႈမိူဝ်ႈလႂ် တေတၼ်းလႆႈယႂ်ႇမိူဝ်ႈလႂ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တႆးႁဝ်းၼႆႉ တၢင်းမုင်ႈမွင်းတႆး ဢၼ်ဝႃႈၼၼ်ႉတႄႉ ၽႂ်မုင်ႈမွင်းႁၼ်ထိုင်မိူဝ်းၼႃႈ ဢၢပ်ႈတေမီးတၢင်းၸႂ်ယႂ်ႇၼႆႉ ဢၢပ်ႈတေမီးတီႈၸႂ်ယႂ်ႇၼႆႉၼႆႉ လၢတ်ႈမႃးၶႃႈလႄႈ ၶႃႈၵေႃႈယူႇလႆႈႁႅင်းၸႂ် ၶႃႈၵေႃႈၸူမ်းၸွမ်း ၵူၺ်းၵႃႈၶႃႈတႄႉ ဢမ်ႇမေႃဝူၼ်ႉ ဢမ်ႇႁၼ်။ ၵွပ်ႈၼၼ်လႄႈ မိူဝ်ႈၼႆႉ ၶၢဝ်းယၢမ်းမၼ်းၵေႃႈ မီးမွၵ်ႈၵႃႈၼႆႉ ၶႃႈၵေႃႈၵိုတ်းလိုဝ်ႈၵႃႈၼႆႉလႄႈ ပေႃးထႅင်ႈပွၵ်ႈၼႃႈမႃး ၶႃႈဢမ်ႇၶိုၼ်းတၢင်ႇထႅင်ႈ။ ဢၼ်ၶႃႈတေၶိုၼ်းတၢင်ႇထႅင်ႈၼႆႉ ဢၼ်ဝႃႈဢဝ်တၢႆၵူၼ်းၼမ်ႉလၼ်ႈႁႃႈၵေႃႉၼၼ်ႉ တေပႃးၸွမ်းၶႃႈၼႃႇ။ မိူဝ်ႈလဵဝ်တႄႉ ၵွပ်ႈပိူဝ်ႈၶႃႈမႃးလႄႇလႄႈ ဢမ်ႇလႆႈပႃးၸွမ်း။ ၶိင်ႇၶၢဝ်းယၢမ်းၶႃႈၵေႃႈ မီးၵႃႈၼႆႉၵူၺ်း။ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ႁႂ်ႈယူႇလီမီးငိုၼ်း ၼွၼ်းၶိုၼ်းၽၼ်လီၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။